ႁဝ်းၶႃႈမႃးတူၺ်း ၶၢဝ်ႇတူင်ႉၼိုင်ၵၢၼ်သိုၵ်း ၼႂ်းမိူင်းတႆးႁဝ်းၶႃႈ ယၢမ်းလဵဝ်ဢိတ်းၼိုင်ႈၼႆၶႃႈၼေႃႈ။ ပေႃးႁဝ်းၶႃႈမႃးတူၺ်း တၢင်းၽၢႆႇ NUG ၶဝ်တႄႉၵေႃႈ ပိုၼ်ၽၢဝ်ႇဝႃႈ ၽွမ်ႉတႃႇတေတိုၵ်းသိုၵ်းမၢၼ်ႈၵူႈတီႈၼႆၶႃႈၼေႃႈ။ ယဝ်ႉၵေႃႈ ၽၢႆႇသိုၵ်းမၢၼ်ႈၶဝ်ၵေႃႈ လၢတ်ႈဝႃႈ ပဵၼ်ၶၢဝ်းယၢမ်းၶိုၵ်ႉၶၵ်ႉၵၢၼ်သိုၵ်းၼႆၶႃႈၼေႃႈ။ မိူဝ်ႈဝႃးၼႆႉၵေႃႈ မီးၶၢဝ်ႇလၢၵ်ႇလၢႆးဢွၵ်ႇမႃးထႅင်ႈ မိူၼ်ၸိူင်ႉၼင်ႇ ၸုမ်း PDF ၶဝ် တေၶဝ်ႈယိုတ်းမိူင်းၵုတ်ႈၼႆၶႃႈ။ ယဝ်ႉၵေႃႈ ပိုၼ်ၽၢဝ်ႇဝႃႈ ႁႂ်ႈပေႃႈမႄႈပီႈၼွင်ႉၵူၼ်းမိူင်း ႁႃၶဝ်ႈႁႃၼမ်ႉဝႆႉ ႁႂ်ႈပဵင်းပေႃး၊ ယဝ်ႉၵေႃႈ ၶူဝ်းၶွင်တီႈမီးၵႃႈၶၼ်ၸိူဝ်းၼၼ်ႉ ႁႂ်ႈဢဝ်ဝႆႉႁိမ်းၸမ်တူဝ်တႃႇသေႇ။ သင်ဝႃႈပၢႆႈမႃးၼႆ ယႃႇပေပၢႆႈၶဝ်ႈၵႂႃႇယူႇၸမ်ႁိမ်းတပ်ႉသိုၵ်းမၢၼ်ႈ လႄႈ ၸုမ်းဢၼ်ပၼ်ႁႅင်းသိုၵ်းမၢၼ်ႈၼႆၶႃႈၼေႃႈ။ ၸုမ်း PDF ၶဝ် တေၶဝ်ႈယိုတ်းဢဝ်မိူင်းၵုတ်ႈၼႆၶႃႈၼေႃႈ။ ဢၼ်ၼၼ်ႉၵေႃႈ ပဵၼ်ၶၢဝ်ႇဢၼ်ၽၢႆႇ PDF ၶဝ်ပိုၼ်ၽၢဝ်ႇဝႆႉၼႆၶႃႈၼေႃႈ။ မိူဝ်ႈဝၼ်းလိူၼ် 5 ၼၼ်ႉၵေႃႈ မိူဝ်ႈဝၼ်းသွၼ်းၼမ်ႉၼၼ်ႉၵေႃႈ ဢၼ်ပဵၼ်ၽၢႆႇ NUG ၶဝ်ၵေႃႈ ပိုၼ်ၽၢဝ်ႇဝႃႈ မီးႁႅင်းပဵင်းပေႃး တွၼ်ႈတႃႇတေၶဝ်ႈတိုၵ်းသိုၵ်းမၢၼ်ႈလႆႈၵူႈတီႈယဝ်ႉ။ မိူဝ်ႈလၢႆလိူၼ်ပူၼ်ႉမႃး ပဵၼ်ၽၢႆႇတၢင်းႁပ်ႉ ပဵၼ်ၽၢႆႇႁပ်ႉမိုဝ်းတိုၵ်းၽၢႆႇလဵဝ်။ တေသိုပ်ႇၼႆႉၵႂႃႇၼႆႉ တေပဵၼ်ၽၢႆႇၶဝ်ႈတိုၵ်းၼႆၶႃႈၼေႃႈ။ ဢမ်ႇႁိုင်ဢမ်ႇၼၢၼ်းမႃး မိူၼ်ၸိူင်ႉၼင်ႇမိူဝ်ႈဝႃးၼႆႉၵေႃႈ ၽၢႆႇဢၼ်ပဵၼ် PDF ၽၢႆႇၵူၼ်းသိုၵ်းၶဝ် သိုၵ်းၵူၼ်းမိူင်းၶဝ်ၵေႃႈ လၢတ်ႈဝႃႈ တေၶဝ်ႈႁုပ်ႈယိုတ်းဢဝ်မိူင်းၵုတ်ႈ ယူႇဝႆႉၼႂ်းၵမ်မိုဝ်းၶဝ်ၼႆၶႃႈၼေႃႈ။ တီႈဝဵင်းမိူင်းၵုတ်ႈၼႆႉၵေႃႈ တေမီးတပ်ႉသိုၵ်း TNLA ယူႇဝႆႉပႃးၼႂ်းၼၼ်ႉၼႆၶႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ႁဝ်းၶႃႈမႃးတူၺ်းထႅင်ႈ ၼႂ်းမိူင်းတႆးႁဝ်းၶႃႈသမ်ႉ မီးသိုၵ်း PNO ၶဝ်ထူဝ်းႁႅင်းသိုၵ်းမႃး တင်းသၼ်ႇၼဵၼ်း တင်းၼမ်တင်းလၢႆ။ ယဝ်ႉၵေႃႈ ပႃႇတီႇမႂ်ႇသုင်ၸိုင်ႈတႆးၵေႃႈ ထူဝ်းႁႅင်းသိုၵ်း လုၵ်ႉဢွၵ်ႇမိူင်းၵိုင်မႃး ထူဝ်းဝႆႉတီႈလၢႆးၶႃႈၼႆႉ မၢၵ်ႇမိုဝ်းၸိုၼ်းယၢမ်းၵေႃႈ တေႃႉတၢင်ႇမႃးဝႆႉၼမ်တႄႉတႄႉၼႆၶႃႈၼေႃႈ။ ဢၼ်ၵၢၼ်တိုၵ်းၵမ်းၼႆႉၼႆႉ ၽၢႆႇလႂ်ၵေႃႈ တိုၵ်ႉၸၢင်ႈတူၺ်းငဝ်းလၢႆး တိုၵ်ႉၸၢင်ႈတူၺ်းငဝ်းလၢႆးမၼ်းၵူႈၽၢႆႇၶႃႈၼေႃႈ။ PNO ၶဝ်ၵေႃႈ ထူဝ်းႁႅင်းသိုၵ်းၶဝ်မႃးဝႆႉၼမ်လၢႆၼေႃႈ။ ၵမ်းၼႆႉ တင်းပႃႇတီႇမႂ်ႇသုင်ၸိုင်ႈတႆးလႄႈ ဢူၺ်းလီၵေႃႈ ထူဝ်းႁႅင်းသိုၵ်းမႃးဝႆႉၼမ်လၢႆ။ မိူၼ်ၸိူင်ႉၼင်ႇ ၵၢၼ်တူင်ႉၼိုင် ၶွင်ႇသီႇဢဝ်ၶိုၼ်းၸိုင်ႈတႆးၵေႃႈ မိူဝ်ႈလဵဝ်တႄႉ မိူၼ်ႁၢင်ႈယဵၼ်ဝႆႉယူႇၽွင်ႈၼႆၶႃႈၼေႃႈ။ ပေႃးမီးၶၢဝ်ႇလွင်ႈတူင်ႉၼိုင်တႄႉတႄႉၼႆၶႃႈၼႃႇ။ ၵူၺ်းၵႃႈ ပေႃးမႃးတူၺ်းၼႆႉၼႆ ပၢင်တိုၵ်း ဢၼ်တေၵိူတ်ႇၶိုၼ်ႈၼႂ်းမိူင်းတႆးႁဝ်းၼႆႉၵေႃႈ မိူၼ်တင်းဝႃႈ ငႃႈၵၼ်ဝႆႉယဝ်ႉၼႆၶႃႈၼေႃႈ။ ငႃႈၵၼ်ဝႆႉယူႇ ၶဵင်ႈၶႅင်ၵၢၼ်သိုၵ်းၵၼ်ဝႆႉၵေႃႈ ဝႃႈလႆႈငဝ်းလၢႆးၸိူင်ႉၼႆၼႆၼေႃႈ။ ၵမ်းၼႆႉ သိုၵ်းမၢၼ်ႈ မိၼ်းဢွင်ႇလႅင်ႇသမ်ႉ ပိုၼ်ၽၢဝ်ႇဢွၵ်ႇမႃးထႅင်ႈဝႃႈ ၼင်ႇႁိုဝ် လွင်ႈငမ်းယဵၼ်တေၵိူတ်ႇၶိုၼ်ႈၼႂ်းမိူင်းႁူမ်ႈတုမ် ဢၼ်ၼၼ်ႉပဵၼ်သိုၵ်းမၢၼ်ႈ မိၼ်းဢွင်ႇလႅင်ႇၶႃႈၼေႃႈ။ ယွၼ်းလႆႈၽိတ်ႈမွၵ်ႇ ၸုမ်းယိပ်းၵွင်ႈၵၢင်ႇၵူႈၸုမ်း ၵူႈၸၢဝ်းၶိူဝ်း ၼိုင်ႈၸုမ်းၼႆႉ တေလႆႈသူင်ႇၽူႈမီး တေလႆႈဢဝ်ပဵၼ်တူဝ်တႅၼ်းၵူၼ်း တေလႆႈပဵၼ်ၵူၼ်းလူင်သုင်သုတ်း ယဝ်ႉၵေႃႈ ပဵၼ်ၵူၼ်းတိတ်းတၢမ်းၼိုင်ႈၵေႃႉ။ ၼိုင်ႈၸုမ်းၼႆႉ ပွင်ႇဝႃႈ တေလႆႈသူင်ႇၵူၼ်းၵႂႃႇသွင်ၵေႃႉ တႃႇတေဢုပ်ႇဢူဝ်းလွင်ႈငမ်းယဵၼ်ၵၼ်။ သိုၵ်းမၢၼ်ႈ မိၼ်းဢွင်ႇလႅင်ႇ လၢတ်ႈဝႃႈ ႁဝ်းတေမီးဢႃႇမၶၢမ်ႇပၼ်ဝႃႈ သင်ဝႃႈဢုပ်ႇ ၵၢၼ်မိူင်းၵၼ် ၵၢၼ်ငမ်းယဵၼ်ၵၼ်ၵမ်းၼႆႉ တေႁႂ်ႈလႆႈမႃးလူၺ်ႈ တီႇမူဝ်ႇၶရေႇသီႇ ဢၼ်ၸၢဝ်းၶိူဝ်းၶႂ်ႈလႆႈ ယဝ်ႉၵေႃႈ တေလႆႈမႃးမိူင်းၾႅတ်ႇတရႄႇ ၸႅတ်ႈၸၢင်ႇ ဢၼ်ၸၢဝ်းၶိူဝ်းႁွင်ႉႁႃမႃးယူႇတႃႇသေႇၼၼ်ႉၼႆ။ ဢၼ်ၼၼ်ႉပဵၼ်ၶေႃႈၵႂၢမ်း ပိုၼ်ၽၢဝ်ႇၶွင်မိၼ်းဢွင်ႇလႅင်ႇၼႆၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ပၢင်တိုၵ်း ဢၼ်တေၵိူတ်ႇၶိုၼ်ႈၼႂ်းမိူင်းတႆးႁဝ်းၶႃႈၼႆႉတႄႉၵေႃႈ လွင်ႈတုမ်ႉယွၼ်ႈမၼ်းတႄႉၵေႃႈ တိုၼ်းတေႁၢဝ်ႈႁႅင်း တႄႉတႄႉဝႃႈဝႃႈယူႇၼႆၶႃႈၼေႃႈ။ ပၢင်တိုၵ်းၵမ်းၼႆႉၼႆႉ သင်ပဵၼ်လႆႈတႄႉၵေႃႈ ဢမ်ႇၶႂ်ႈႁႂ်ႈၸၢဝ်းၶိူဝ်းႁဝ်းလႆႈတိုၵ်းၵၼ်ၶႃႈၼေႃႈ။ ဝႃႈတေပဵၼ်ပႃႇတီႇမႂ်ႇသုင်ၸိုင်ႈတႆးၵေႃႈလီ ဢမ်ႇဝႃႈတေပဵၼ် RCSS ၵေႃႈလီ ဢမ်ႇဝႃႈတေပဵၼ် PNO ၵေႃႈလီၼႆႉ ၼႂ်းသၢမ်ၸုမ်းၼႆႉ ၵမ်ႈၼမ်ၵေႃႈ တေႁၢင်ႈႁႅၼ်းသိုၵ်းသေ တိုၵ်း RCSS ႁႃႉ ၼႆၵေႃႈပဵၼ်လႆႈၼေႃႈ။ ယွၼ်ႉပိူဝ်ႈ RCSS ၵေႃႈ ၼႂ်းတႆး တင်းၼႂ်းမိူင်းတႆးၵေႃႈ မၼ်းၵေႃႈတိုၵ်ႉၵိုတ်းဝႆႉတင်းၼမ်ၶႃႈၼေႃႈ။ ၵိုတ်းဝႆႉတီႈလႂ်ၼႆတႄႉၵေႃႈ ၶႃႈၵေႃႈတေဢမ်ႇလၢတ်ႈဢႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ငဝ်းလၢႆးၽႅၼ်ၵၢၼ်ဢၼ်ၼႆႉ မၢၼ်ႈၼႆႉ တေႁဵတ်းၵႅင်ႈလဵၼ်ႈၵဵမ်း လဵၼ်ႈၵဵမ်းယွၵ်ႇတႃသေလႄႈ မိူၼ်ႁၢင်ႈ PNO လႄႈ SSPP တေတိုၵ်းၵၼ်ႁႃႉ၊ ဢမ်ႇၼၼ်ၵေႃႈ တေမႃးၶွၼ်ႈႁႅင်းၵၼ်သေလႄႈ တိုၵ်း RCSS ႁႃႉ၊ ဢမ်ႇၼၼ်ၵေႃႈ မၢၼ်ႈၼႆႉ တေဢဝ်တင်း RCSS လႄႈ PNO သေလႄႈ တိုၵ်း SSPP ႁႃႉၼႆ ၼႆၵေႃႈ ပဵၼ်ၵႂႃႇလႆႈလၢႆတၢင်းယူႇၼႆၶႃႈၼေႃႈ၊ ပဵၼ်ၵႂႃႇလႆႈလၢႆလၢႆးယူႇ။ ၵူၺ်းၵႃႈ ၸိူင်ႉႁိုဝ်ၵေႃႈလီ ဢၼ်ၶႃႈမႃးလၢတ်ႈ ၵၢၼ်မိူင်း ၵၢၼ်သိုၵ်းၸၢတ်ႈ ၵၢၼ်သိုၵ်းၼႆႉတႄႉၵေႃႈ ဢမ်ႇလႆႈၸၢၼ်ႈၸင်းမူႇလႂ်ၶိူဝ်းၼိုင်ႈ ဢမ်ႇလႆႈၸၢၼ်ႈၸင်းမူႇလႂ်ၸုမ်းၼိုင်ႈၶႃႈၼေႃႈ။ ၵၢၼ်တူင်ႉၼိုင် ဢၼ်ပဵၼ်ယူႇမိူဝ်ႈလဵဝ်ၼႆႉတႄႉၵေႃႈ ႁဵတ်းၸိူင်ႉႁိုဝ်ၵေႃႈ ၼႂ်းတႆးႁဝ်းလႄႈ ၵူၼ်းမိူင်းတႆးႁဝ်းၶႃႈၼႆႉ ယိပ်းၵွင်ႈၵၢင်ႇၼႆႉတႄႉၵေႃႈ ဢမ်ႇၸႂ်ႈဝႃႈ ၶႂ်ႈႁႂ်ႈမိုဝ်းမဵၼ်ယၢမ်းသေလႄႈယိပ်းၼေႃႈ၊ ဢမ်ႇၸႂ်ႈဝႃႈ ၶႂ်ႈလႆႈ ဢမ်ႇၸႂ်ႈဝႃႈ ၶႂ်ႈၸူၼ်ၵိၼ်ၶူဝ်းၶွင်လၢႆ ပေႃႈမႄႈပီႈၼွင်ႉၵူၼ်းမိူင်း ပူၼ်ႉၵႂႃႇပီလႄႈဝၼ်းၼၼ်ႉသေလႄႈ ယိပ်းၵွင်ႈ ဢမ်ႇၸႂ်ႈၼေႃႈ။ ယွၼ်ႉပိူဝ်ႈဝႃႈ ၶႂ်ႈလႆႈလွင်ႈထၢင်ႇႁၢင်ႈ ၶႂ်ႈလႆႈလွင်ႈၽဵင်ႇပဵင်း ၼႆသေလႄႈ ၸင်ႇၵွႆႈလုၵ်ႉၶိုၼ်ႈမႃး ယိပ်းၵွင်ႈၵၢင်ႇ ႁင်းၽႂ်ႁင်းမၼ်းၵူၺ်း။ သင်ဝႃႈ ၵမ်းၼႆႉ ႁဝ်းၵျွၵ်ႉဢွၵ်ႇလွတ်ႈပူၼ်ႉလႆႈ ၼႂ်းၵဵမ်းၵၢၼ်မိူင်း တီႈမၢၼ်ႈၶဝ်ဝၢင်းဝႆႉၼႆႉ တိုဝ်ႉတၢင်းတႃႇၵူၼ်းမိူင်းတႆးႁဝ်း တေပေႉပုၼ်ႈ တိုဝ်ႉတၢင်းတွၼ်ႈတႃႇၵူၼ်းမိူင်းတႆးႁဝ်းၶဝ် တေတေႃႇလွင်းတေႃႇၸဝ်ႈဢႃႇၼႃႇဢမ်းၼၢတ်ႈမၢၼ်ႈလႆႈၼႆႉ ၼႂ်းၶၢဝ်းတၢင်းပီၼႆႉ လႆႈဝႃႈသုင်ႁႅင်းဝႆႉၶႃႈၼေႃႈ။ ၵူၺ်းၵႃႈ ၼႂ်းၶၢဝ်းယၢမ်းဢၼ်တီႈ PDF ပိုၼ်ၽၢဝ်ႇဝႃႈ တေတိုၵ်းသိုၵ်းမၢၼ်ႈ ပတ်းပိုၼ်ႉၸိုင်ႈမိူင်းၼႆၼၼ်ႉ သိုၵ်းမၢၼ်ႈသမ်ႉ တေႁွင်ႉႁႃ ဢုပ်ႇဢူဝ်း ၸုမ်းယိပ်းၵွင်ႈၵၢင်ႇ ၵူႈၸၢဝ်းၶိူဝ်းလႄႈၵူႈၸုမ်း။ လိူဝ်ၼၼ်ႉၵေႃႈ သိုၵ်းမၢၼ်ႈသမ်ႉ ယုၵ်ႉယွင်ႈပၼ် ၸုမ်းယိပ်းၵွင်ႈၵၢင်ႇ လူင်းလၢႆးမိုဝ်း NCA ၸိူဝ်းၼႆႉ ယုၵ်ႉယွင်ႈပၼ် ႁႂ်ႈလႆႈႁပ်ႉသူးရၢင်းဝၼ်း ၽၢႆႇၵၢၼ်မိူင်းလႄႈ ၽၢႆႇၵၢၼ်သိုၵ်း ဢၼ်ၵႄႈၶႅၼ်ႇ။ ဢၼ်ၼၼ်ႉၵေႃႈ ပဵၼ်ဢၼ်လၢၵ်ႇလၢႆး တီႈမၢၼ်ႈၶဝ်ဝၢင်းၽႅၼ် တွၼ်ႈတႃႇတေၵမ်ႁူဝ်ႁဝ်းႁႃး ပီႈၼွင်ႉလေႃႇၵၼ်။ ၵူၼ်းမိူင်းတႆးႁဝ်းၶႃႈတႄႉၵေႃႈ ဢမ်ႇဝႃႈတေပဵၼ်ၽၢႆႇလႂ် တိုၵ်းၽၢႆႇလႂ်ၵေႃႈယဝ်ႉ ဢၼ်တုမ်ႉတိူဝ်ႉ ဢၼ်တုမ်ႉယွၼ်ႈတႄႉၵေႃႈ ႁူႉၵႃႈတေလႆႈပဵၼ် ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈၵူၺ်းၼႆ။ ဢၼ်ၼႆႉ ၵူၼ်းမိူင်းႁဝ်းၶႃႈၵေႃႈ ႁူႉလီတီႈသုတ်းၶႃႈၼေႃႈ။ ယူႇတီႈၵူၼ်းလူင်ၶဝ်ၸဝ်ႈတႄႉ ဢမ်ႇၼၼ်ၵေႃႈ ၶဝ်ႁူႉယူႇလႄႈ ႁဵတ်းၵႅင်ႈဢမ်ႇႁူႉႁႃႉ ဢမ်ႇၼၼ်ၵေႃႈ မၼ်းပႆႇၸႂ်ႈလုၵ်ႈၶဝ်ၵႂႃႇတၢႆၼႂ်းပၢင်တိုၵ်းလႄႈ ၶဝ်ပႆႇႁူႉႁႃႉ ၼႆၵေႃႈ ပဵၼ်ၵႂႃႇလႆႈယူႇၵူၺ်းၶႃႈၼေႃႈ။ ယွၼ်ႉပိူဝ်ႈဝႃႈ မႆႈပိူၼ်ႈထိုင်ႁဝ်း မႆႈႁဝ်းထိုင်ပိူၼ်ႈ ၸဵပ်းပိူၼ်ႈၵေႃႈ ဢမ်ႇပႆႇတၢၼ်ႇႁဝ်းၸဵပ်း လဵဝ်တေပဵၼ်ၸိူင်ႉၼႆသေလႄႈ ပူၼ်ႉၵႂႃႇဝၼ်းဝၼ်းၵႃႈႁိုဝ်ၼႆ။ မိူဝ်ႈလဵဝ်တႄႉၵေႃႈ ၵၢၼ်သိုၵ်း တၢင်းသၼ်ၼႅၼ်းၼႆႉတႄႉၵေႃႈ လႆႈဝႃႈၶဵင်ႈၶႅင်ၵၼ်ဝႆႉယဝ်ႉၼႆၶႃႈၼေႃႈ။ တၢင်းပႃႇတီႇမႂ်ႇသုင်ၸိုင်ႈတႆးၵေႃႈ လႆႈငိၼ်းၶၢဝ်ႇမႃးဝႃႈ တေႃႉမၢၵ်ႇၵွင်ႈမၢၵ်ႇၵၢင်ႇၶဝ်မႃးဝႆႉ တင်းလၢႆးၶႃႈၼႆႉ တင်းၼမ်တင်းလၢႆယဝ်ႉၼႆၶႃႈၼေႃႈ။ တေႃႉမၢၵ်ႇၵွင်ႈမၢၵ်ႇၵၢင်ႇၶဝ် ထူဝ်းႁႅင်းသိုၵ်းၶဝ်မႃး လုၵ်ႉတၢင်းမိူင်းၵိုင်မႃး တင်းၼမ်တင်းလၢႆၼႆၶႃႈၼေႃႈ။ ၵမ်းၼႆႉ တၢင်း PNO ၶဝ်ၵေႃႈ လႆႈငိၼ်းဝႃႈ ထူဝ်းႁႅင်းသိုၵ်းမႃး တင်းၼမ်တင်းလၢႆဝႆႉယူႇမိူၼ်ၵၼ်ၼႆၶႃႈၼေႃႈ။ ယဝ်ႉၵေႃႈ ပႃးတင်းသိုၵ်းမၢၼ်ႈၸွမ်း ဢၼ်ၼႆႉၵေႃႈ ႁဝ်းၶႃႈလႆႈမႆႈၸႂ် တွၼ်ႈတႃႇ သိုၵ်းႁၢၼ်ႁဝ်းၶဝ် ၸိူဝ်းဢၼ်ဢမ်ႇႁူႉၵၢၼ်ဝၢၼ်ႈၵၢၼ်မိူင်းသင် ၸိူဝ်းၼၼ်ႉ တေလႆႈတၢႆ တေလႆႈပဵၼ်တူဝ်ယိူဝ်ႇ တေလႆႈပဵၼ်ၶိူင်ႈမိုဝ်း တေလႆႈပဵၼ်ၶႃႈလိပ်း ၸိူဝ်းၼၼ်ႉၵေႃႈ လီသေလၢႆ လီငိၼ်းသေလၢႆ လီငိၼ်းၶေႃးၶူမ် ၸွမ်းတႄႉတႄႉဝႃႈဝႃႈယူႇၼႆၶႃႈၼေႃႈ။ ဢၼ်မႆႈၸႂ်လိူဝ်ၼၼ်ႉၵေႃႈ ၵူၼ်းမိူင်းႁဝ်းၶႃႈ တီႈဢမ်ႇမီးၵွင်ႈ ဢမ်ႇမီးၵၢင်ႇ ဢမ်ႇမီးၵွင်ႈ ဢမ်ႇမီးႁႅၼ်ႇ ႁဵတ်းမႃးႁႃၵိၼ် တႃႇလဵင်ႉတွင်ႉၵႂႃႇ ပီလႂ်ဝၼ်းၼၼ်ႉၵူၺ်းၼႆ သမ်ႉတေလႆႈၶိုၼ်းသိုပ်ႇပၢႆႈပၢင်တိုၵ်းၵႂႃႇထႅင်ႈၼႆ။ ဢၼ်ၼၼ်ႉၵေႃႈ ပဵၼ်ဢၼ်လီလႆႈမႆႈၸႂ် တွၼ်ႈတႃႇၵူၼ်းမိူင်းတႆးႁဝ်းၶႃႈလႄႈ ၵူႈၸၢဝ်းၶိူဝ်းတႄႉတႄႉၼႆၶႃႈ။ မိူၼ်ၸိူင်ႉၼင်ႇ ႁဝ်းဝႃႈ ပၢင်တိုၵ်းၼႆႉတႄႉ မၢၼ်ႈတႄႉ မၼ်းတိုၼ်းတေဢဝ်ၼမ်ႉမျၢတ်ႈ ၼမ်ႉတွၼ်း ၼႂ်းပၢင်တိုၵ်းၼႆႉယူႇယဝ်ႉ။ ယွၼ်ႉပိူဝ်ႈဝႃႈ ၽၢႆႇၼႂ်းၶွင်မၢၼ်ႈ မၼ်းလႆႈတႅၵ်ႇၸၢတ်ႈငဝ်ႈၵၼ်ႁၢဝ်ႈႁႅင်း။ ၵမ်းၼႆႉ ဢၼ်ပဵၼ်ၽၢႆႇ NUG ၶဝ်ၵေႃႈလီ ၶဝ်ၵေႃႈသမ်ႉလႆႈႁပ်ႉတၢင်းၸွႆႈထႅမ် တၢင်းတႃဝၼ်းတူၵ်း လၢႆလၢႆမိူင်းယဝ်ႉၼႆၶႃႈၼေႃႈ။ ၼႆႉၵေႃႈ NUG ၶဝ်ၵေႃႈ ပိုၼ်ၽၢဝ်ႇဝႆႉဝႃႈ ၶဝ်လႆႈႁပ်ႉတၢင်းၸွႆႈထႅမ် တၢင်းတႃဝၼ်းတူၵ်း လၢႆလၢႆမိူင်းယဝ်ႉ ၽွမ်ႉတႃႇတေၸွႆႈၶိူင်ႈၵွင်ႈၵၢင်ႇႁဝ်း။ ၵမ်းၼႆႉ ဢၼ်သိုၵ်း PDF ဢၼ်ၼမ်လိူဝ်သေပိူၼ်ႈ ၼႂ်းမိူင်းႁူမ်ႈတုမ်ၼႆႉ တေၵွင်ႈၵၼ်ဝႆႉယူႇတီႈၸၵႅင်းတႆးၼႆၶႃႈၼေႃႈ။ တီႈၸၵႅင်းတႆးၼႆႉ ၶဝ်လၢတ်ႈဝႃႈ သင်ဝႃႈပိုတ်ႇပၢင်တိုၵ်းၵမ်းၼႆႉၼႆ ႁဝ်းမီးႁႅင်းပဵင်းပေႃး တွၼ်ႈတႃႇတေႁုပ်ႈယိုတ်းမိူင်းႁူမ်ႈတုမ်ၼႆၶႃႈၼေႃႈ။ ယိုတ်းဢႃႇၼႃႇဢမ်းၼၢတ်ႈသိုၵ်းမၢၼ်ႈၼႆၵေႃႈဝႃႈလႆႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ပေႃးႁဝ်းၶႃႈမႃးတူၺ်းငဝ်းလၢႆးၵူႈၽၢႆႇၼႆတႄႉ သင်ဝႃႈၸၢဝ်းၶိူဝ်းမေႃလဵၼ်ႈ ၸၢဝ်းၶိူဝ်းမေႃဢဝ် ၸုမ်းယိပ်းၵွင်ႈၵၢင်ႇၸိူဝ်းၼႆႉ ဢမ်ႇတႃလမ်ႁၼ်ငိုၼ်းၽိူၵ်ႇ တႃလိူဝ်ႁၼ်ငိုၼ်းသႃႇသေလႄႈ ဢဝ်ၵၢၼ်ၸိူဝ်ႉၸၢတ်ႈဝၢၼ်ႈမိူင်းႁဝ်းၶႃႈ ပဵၼ်ယႂ်ႇတႄႉတႄႉၼႆတႄႉၵေႃႈ ယုမ်ႇယမ်ဝႃႈ ၵမ်းၼႆႉၼႆႉ ဢူဝ်းၵၢတ်ႇမၼ်းပၼ်မႃးၼေႃႈ တိုဝ်ႉတၢင်းငဝ်းလၢႆးမၼ်းပၼ်မႃးတႄႉတႄႉ။ မိူၼ်ၸိူင်ႉၼင်ႇသိုၵ်းမၢၼ်ႈၼႆႉ ႁဝ်းၶႃႈမႃးတူၺ်း ဢၼ်မၼ်းလႆႈႁပ်ႉပၢင်တိုၵ်းယႂ်ႇၼႃႇ လိူဝ်သေပိူၼ်ႈတႄႉ မိူဝ်ႈလဵဝ်တႄႉ မၼ်းမီးယူႇတီႈမိူင်းယၢင်း မီးမိူင်းယၢင်းၽိူၵ်ႇလႄႈ မိူင်းယၢင်းလႅင်ၼႆၶႃႈၼေႃႈ။ မိူၼ်ၸိူင်ႉမိူင်းတႆးႁဝ်းၶႃႈတႄႉ သိုၵ်းမၢၼ်ႈၼႆႉ ဢမ်ႇလႆႈတိုၵ်းၸုမ်းလႂ်ၶႃႈၼေႃႈ။ သိုၵ်းမၢၼ်ႈဢမ်ႇလႆႈတိုၵ်းၸုမ်းလႂ် ၼႂ်းမိူင်းတႆးႁဝ်းၶႃႈ။ ယဝ်ႉၵေႃႈ ၼႂ်းမိူင်းၶျၢင်းၵေႃႈ ပၢင်တိုၵ်းၵေႃႈ ၵိုတ်းၵႂႃႇယဝ်ႉ။ ၼႂ်းမိူင်းယၶႅင်ႇၵေႃႈ ဢမ်ႇမီးပၢင်တိုၵ်းယဝ်ႉ တွၼ်ႈတႃႇမၢၼ်ႈၶႃႈၼေႃႈ။ ဢၼ်မႃးတိုၵ်းၵၼ်ႁၢဝ်ႈႁႅင်းၼႆႉတႄႉ မၼ်းမႃးတိုၵ်းၵၼ်တီႈမိူင်းယၢင်းၽိူၵ်ႇ ယဝ်ႉၵေႃႈ မိူင်းယၢင်းလႅင်ၼေႃႈ။ ဢၼ်ၼၼ်ႉၵေႃႈ ပဵၼ်ၶၢဝ်ႇဢၼ်ၵူၼ်းမိူင်းႁဝ်းၶႃႈ လီလႆႈႁူႉၶိုတ်းတၼ်း။ ၸင်ႇလႆႈဝႃႈ ၵူႈၸုမ်းယိပ်းၵွင်ႈၵၢင်ႇၼႆႉ ႁႅင်းယႂ်ႇႁင်းၽႂ်ႁင်းမၼ်းလႄႈ သိုၵ်းမၢၼ်ႈၼႆႉ မၼ်းယွၼ်ႉပိူဝ်ႈမၼ်းမႆႈၸႂ်လႄႈ ၸင်ႇၵွႆႈႁွင်ႉဢုပ်ႇလွင်ႈငမ်းယဵၼ်ဝႃႈ တေမီးဢႃႇမၶၢမ်ႇပၼ်။ သင်ဝႃႈၶဝ်ႈမႃးဢုပ်ႇငမ်းယဵၼ်ပွၵ်ႈၵမ်းၼႆႉၼႆ တေၸၢင်ႈလႆႈလွင်ႈငမ်းယဵၼ်ဢၼ်ၸႅတ်ႈၸၢင်ႇ သဵင်ႈၵႃႈ တေၸၢင်ႈလႆႈမိူင်းႁူမ်ႈတုမ်ၸႅတ်ႈၸၢင်ႇ ယဝ်ႉၵေႃႈ တေၸၢင်ႈလႆႈမိူင်းတီႇမူဝ်ႇၶရေႇသီႇၸႅတ်ႈၸၢင်ႇၼႆၶႃႈဝႃႈ။ ဢၼ်မၢၼ်ႈၶဝ်ဝႃႈတႄႉ ဢၼ်ၼၼ်ႉတႄႉၵေႃႈ ၽႂ်ၵေႃႈယုမ်ႇမၢၼ်ႈၵေႃႈ မၼ်းငိုဝ်ႉၶႃႈၼေႃႈ။ မၼ်းမီးၽႂ်ယုမ်ႇမၢၼ်ႈၵေႃႈ ပႆႇၵူၼ်းႁၼ်တႃလမ်ႁၼ်ငိုၼ်းၽိူၵ်ႇတႄႉၵေႃႈ မီးၽႂ်ၵေႃႈယုမ်ႇမၢၼ်ႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ မၢၼ်ႈၼႆႉတႄႉ မၼ်းမိူၼ်ၽႃႈတူင်ႇမၼ်းၼၼ်ႉၼႃႇ သိုၵ်းမၢၼ်ႈၼႆႉၼႃႇ ႁဝ်းဢမ်ႇၸႂ်ႈဝႃႈၸၢဝ်းၶိူဝ်းမၢၼ်ႈၵေႃႈ ႁဝ်းဝႃႈသိုၵ်းမၢၼ်ႈၼႆႉ သိုၵ်းမၢၼ်ႈၼႆႉ မၼ်းမိူၼ်ၽႃႈတူင်ႇမၼ်းၼႆႉ မိူၼ်ၽႃႈတူင်ႇၸိူင်ႉႁိုဝ်လႃႇၼႆ ၽႃႈတူင်ႇမၢၼ်ႈၼႆႉ ၼိုင်ႈ ဢဝ်တၢင်းတိၼ်ႁဵတ်းတၢင်းႁူဝ်ၵေႃႈလႆႈ၊ ဢဝ်တၢင်းၼွၵ်ႈႁဵတ်းတၢင်းၼႂ်းၵေႃႈလႆႈ၊ သုပ်းတၢင်းတိၼ်ၶိုၼ်ႈၵေႃႈလႆႈ၊ သုပ်းတၢင်းႁူဝ်လူင်းၵေႃႈလႆႈ၊ ဢဝ်ပေႃးၵတ်းမႃး ဢဝ်ၼွၼ်းၶူတ်းသေလႄႈ ႁူမ်ႇႁူဝ်ၵေႃႈလႆႈ ဢဝ်ႁဵတ်းၽႃႈဝႆၵေႃႈလႆႈၼေႃႈ။ ၵမ်းၼႆႉ ပေႃးလူဝ်ႇလၢႆႈၵူၼ်ပိတ်းၵူၼ်ပွတ်း ၶူဝ်းၼုင်ႈတၢင်းဝႆၵေႃႈ ဢဝ်ၽႃႈတူင်ႇၼႆႉလၢႆႈလႆႈ။ သင်ဝႃႈမၼ်းႁဵတ်းလႆႈၵူႈမဵဝ်းၼေႃႈ။ ၵမ်းၼႆႉ မိူၼ်ၸိူင်ႉၼင်ႇ ၸၢၼ်ႈၶဝ်ႈဢၼ်ၽၵ်းၸွမ်းဢႅဝ်ၸိူဝ်းၼႆႉၵေႃႈ ၼင်ႇႁိုဝ်ဢႅဝ်တေဢမ်ႇၸဵပ်း ၼင်ႇႁိုဝ်ဢႅဝ်တေဢမ်ႇလွၵ်ႈ ဢဝ်ၽႃႈတူင်ႇၼၼ်ႉမႃးဝႅတ်ႉႁေၵေႃႈလႆႈၼႆၼေႃႈ။ ဢဝ်မႃးၵဵၼ်ႁဵတ်းဢွၼ်ႇလွၼ်ႇသေလႄႈ သႂ်ႇၶဝ်ႈၼႂ်းမၼ်း ၶဝ်ႈသၢၼ်ၼႂ်းမၼ်းသေ မႃးၽၵ်းမတ်ႉၵပ်းတီႈဢႅဝ်ၼႆၵေႃႈလႆႈၼႆ။ ပွင်ႇဝႃႈ မၼ်းႁဵတ်းလႆႈၵူႈမဵဝ်းၼေႃႈ ၽႃႈတူင်ႇၼႆႉ ႁဵတ်းလီၵေႃႈလႆႈ ႁဵတ်းႁၢႆႉၵေႃႈလႆႈ ႁဵတ်းမိူၵ်ႈၵေႃႈလႆႈ။ ယွၼ်ႉပိူဝ်ႈၸိူင်ႉၼၼ် တေလိင်ႉတေလႄႇ တေလႅၼ်ၸိူင်ႉႁိုဝ်ၵေႃႈမၼ်းလႆႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၽႂ်ယူႇမၢၼ်ႈၵေႃႈမၼ်းငိူဝ်ႈ ၽႂ်ယူႇမၢၼ်ႈၵေႃႈမၼ်းဢၢပ်ႇလိူဝ်ၼေႃႈ။ သိုၵ်းမၢၼ်ႈၵေႃႈ ႁဝ်းဝႃႈၼေႃႈ သိုၵ်းမၢၼ်ႈ သိုၵ်းမိူၵ်ႈၼႆႉ သိုၵ်းမိၼ်းဢွင်ႇလႅင်ႇၼႆႉ ယွၼ်ႉပိူဝ်ႈၸိူင်ႉၼၼ်လႄႈ မိၼ်းဢွင်ႇလႅင်ႇသမ်ႉ ၼႂ်းၶၢဝ်းယၢမ်းမိူဝ်ႈလဵဝ်ၼႆႉ မၼ်းလႆႈထုၵ်ႇပိၵ်ႉပၢႆးမၢၵ်ႈမီးမၼ်းသေဢမ်ႇၵႃး ယဝ်ႉၵေႃႈ ဢမ်ႇဝႃႈတေပဵၼ်ၽၢႆႇယႄးၼႆႉ ၽၢႆႇသိုၵ်းၼႆႉ ၼႆၸိူင်ႉၼႆၵေႃႈ မိူၼ်ၸိူင်ႉၼင်ႇ ၼႂ်းမိူင်းၸၢဝ်းၶိူဝ်းၸိူင်ႉၼႆတႄႉၵေႃႈ ဢမ်ႇၸၢင်ႈတူင်ႉ ဢမ်ႇၸၢင်ႈၼိုင်တႄႉတႄႉ။ မိူၼ်ၸိူင်ႉၼင်ႇမိူင်း ႁဝ်းၶႃႈမႃးတူၺ်း မိူၼ်ၸိူင်ႉၼင်ႇမိူင်းယၢင်းလႅင်ၼႆႉ ယၢင်းလႅင်ၶဝ်သမ်ႉ ၶဝ်လၢတ်ႈဝႃႈ ၼႂ်းမိူင်းယၢင်းလႅင်ၼႆႉ 90 ပိူဝ်ႇသႅၼ်ႉၼႆႉၼေႃႈ 90 ပုၼ်ႈၼႆႉ ၶဝ်ယိုတ်းလႆႈမူတ်းဢႃႈ။ လိူဝ်တႃႇ 10 ပုၼ်ႈၵေႃႈ တီႈဢၼ်မၢၼ်ႈ သိုၵ်းမၢၼ်ႈတေၸၢင်ႈတူင်ႉၼိုင်ၼႆၶႃႈၼေႃႈ။ ၵမ်းၼႆႉ မိူင်းယၢင်းၽိူၵ်ႇ မိူင်းယၢင်းၽိူၵ်ႇ ဢၼ်မိူၼ်ၸိူင်ႉၼင်ႇ KNU ၶဝ်ၵေႃႈ ၽွမ်ႉၵၼ်တင်း PDF ၶဝ်သေ တႃႇတေၶဝ်ႈတိုၵ်းသိုၵ်းမၢၼ်ႈ ပိုတ်ႇပၢင်တိုၵ်းယႂ်ႇလူင် ဢၼ်ၼၼ်ႉၵေႃႈ မိူင်းယၢင်းၽိူၵ်ႇၵေႃႈ ငိၼ်းဝႃႈၽွမ်ႉဝႆႉယဝ်ႉၼႆၶႃႈၼေႃႈ။ ၵမ်းၼႆႉ သင်ၸိူဝ်ႉဝႃႈ PDF ၼႆႉ ၶဝ်ႈတိုၵ်းမၢၼ်ႈတႄႉတႄႉၼႆ ပေႃးဝႃႈၶဝ်ယိုတ်းလႆႈၼႂ်းမိူင်း ဢၼ်မိူဝ်ႈလဵဝ်တႄႉ ၶဝ်ယင်းဢၢၼ်းတႃႇတေယိုတ်း ဢၼ်ၶဝ်ပိုၼ်ၽၢဝ်ႇတႄႉ ၶဝ်တေယိုတ်းၼႂ်းမိူင်းတႆး ယိုတ်းတီႈမိူင်းၵုတ်ႈၼႆၶႃႈၼေႃႈ။ မိူင်းၵုတ်ႈၼႆႉတႄႉတႄႉၼႆႉ ပေႃးဢဝ်ၽၢႆႇမၢၼ်ႈၶဝ်ဝႃႈတႄႉၵေႃႈ မၼ်းယူႇၼႂ်းမၼ်းတလေးတႆးမႅၼ်ႈယဝ်ႉၶႃႈၼေႃႈ။ ၶဝ်ႈၵႂႃႇၼႂ်းၸႄႈဝဵင်းမၼ်းတလေးပႅတ်ႈယဝ်ႉ။ ၶဝ်ႈၵႂႃႇၼႂ်းၸႄႈဝဵင်းမၼ်းတလေး ပေႃးဢဝ်ၽၢႆႇမၢၼ်ႈၶဝ်ဝႃႈ ၵူၺ်းၵႃႈ ပေႃးဢဝ်ၽၢႆႇတႆးဝႃႈတႄႉ ႁဝ်းတိုၵ်ႉဝႃႈပဵၼ်မိူင်းတႆးယူႇၶႃႈၼေႃႈ။ မိူင်းတႆးယူႇ။ ၵူၺ်းၵႃႈ ဢၼ်ပဵၼ် PDF ၶဝ်လႆႈလၢတ်ႈဝႃႈ ၶဝ်တေယိုတ်းတီႈၼႆႈ ပဵၼ်မိူင်းဢူႇၶဝ်ႈဢူႇၼမ်ႉၶဝ်ဢွၼ်တၢင်းၵွၼ်ႇ။ ၸင်ႇတေၶဝ်ႈယိုတ်းလၢမ်းၶဝ်ႈၵႂႃႇထႅင်ႈၼႆၶႃႈၼေႃႈ။ ပေႃးဝႃႈၶဝ်ယိုတ်းလႆႈမိူင်းၵုတ်ႈၼႆႉၼႆ မၼ်းတေပဵၼ်ဢူႇၶဝ်ႈဢူႇၼမ်ႉၶဝ် ပဵၼ်တီႈ တႃႇတေမႃးၵဵပ်းၶဝ်ႈၼမ်ႉၶဝ် ယဝ်ႉၵေႃႈ မၼ်းပဵၼ်သဵၼ်ႈတၢင်း ပဵၼ်ၽၵ်းတူ တႃႇတေၶဝ်ႈဝဵင်းလိူဝ်ႇၵႂႃႇၼေႃႈ။ ဢၼ်ၼၼ်ႉၵေႃႈ ပဵၼ်လွင်ႈယႂ်ႇ တွၼ်ႈတႃႇၸုမ်း PDF ၶဝ်ၶႃႈၼေႃႈ။ PDF ၶဝ်ၵေႃႈ ႁဝ်းၶႃႈမႃးတူၺ်း PDF ၵေႃႈ လႆႈဝႃႈ ႁႅင်းၶဝ်ၵေႃႈယႂ်ႇမႃး ၵေႃႈမႃးၶိူင်ႈလၢၵ်ႈၼၢၵ်ႈၵွင်ႈၵၢင်ႇၵေႃႈ ၶဝ်မေႃႁဵတ်းႁင်းၵူၺ်းၶဝ်မႃး ဢမ်ႇဝႃႈတေပဵၼ်မၢၵ်ႇမျွၵ်ႈ ၸိူဝ်းၼႆႉလႃႇ ၸိူဝ်းလၢႆလွင်ႈၶႃႈၼေႃႈ။ ၶိူင်ႈမိုဝ်းၶဝ်ၼႆႉ လႆႈဝႃႈၶိုတ်းၸၼ်ႉမႃးတႄႉတႄႉ ၶဝ်ၵေႃႈ မီးတရူၼ်းၼေႃႈ မိူၼ်ၸိူင်ႉၼင်ႇ PDF ၶဝ်မီးတရူၼ်း ယဝ်ႉၵေႃႈမီး သၼၢႆႇပႃႇ ႁွင်ႉဝႃႈ သၼၢႆႇပိူဝ်ႇ ဢၼ်ၼၼ်ႉၵေႃႈ ၶဝ်ၵေႃႈမီးဝႆႉတင်းၼမ်တင်းလၢႆယဝ်ႉၼႆၶႃႈၼေႃႈ။ ၵမ်းၼႆႉ ၶဝ်သမ်ႉမီးငိုၼ်းထႅင်ႈၼေႃႈ PDF ၶဝ်မီးငိုၼ်းထႅင်ႈၼႆၵေႃႈ ပေႃးဝႃႈပဵၼ်သိုၵ်းမၢၼ်ႈ ပဵၼ်ၸဝ်ႈဢႃႇၼႃႇမၢၼ်ႈ ဢၼ်မီးၸၼ်ႉ ၽူႈမီးၸၼ်ႉၶဝ် ပေႃးလႆႈၵွင်ႈမႃးၼိုင်ႈလဝ်း တေလႆႈငိုၼ်း 50 သႅၼ်ၼႆ ပေႃးလႆႈမႃး ပေႃးပဵၼ်ၽူႈမီးၸၼ်ႉ လႆႈၵူၼ်းမႃးၸွမ်းၸိူင်ႉၼႆ သမ်ႉတေလႆႈ ၼိုင်ႈၵေႃႉၼႆႉ 100 သႅၼ် ထိုင် 500 သႅၼ်ၼႆၶႃႈၼေႃႈ။ ဢၼ်ၼၼ်ႉၵေႃႈ ၶဝ်တေပၼ်ထႅင်ႈၼႆၶႃႈၼေႃႈ။ ဢၼ်ၼၼ်ႉၵေႃႈ ၶဝ်တေပၼ်ၸုမ်းသိုၵ်းမၢၼ်ႈၶဝ်။ သိုၵ်းမၢၼ်ႈၵေႃႈ မိူၼ်ၸိူင်ႉဝႃႈ မၢင်ၵေႃႉၵေႃႈ မၼ်းလိူဝ်လႆႈမိၼ်းဢွင်ႇလႅင်ႇသေ လႆႈႁဵတ်းၵၢၼ်ၵူၺ်းၼႆ သိုၵ်းမၢၼ်ႈ ဢၼ်တေၵႂႃႇႁူမ်ႈၸွမ်းၼၢႆးယွမ်ၶဝ် ဢၼ်ၵႂႃႇႁူမ်ႈၸွမ်း PDF ၶဝ် ဢၼ်ၵႂႃႇႁူမ်ႈၸွမ်း NUG ၶဝ်ၸိူဝ်းၼႆႉၵေႃႈ ႁူႉၵႃႈတေၵိုတ်းထႅင်ႈတင်းၼမ်ၼႆၶႃႈၼေႃႈ။ ဢမ်ႇဝႃႈတေပဵၼ် ၽၢႆႇသိုၵ်းတၢင်းၼမ်ႉၼႆႉ ၽၢႆႇသိုၵ်းတၢင်းၵၢင်ႁၢဝ်ၼႆႉ ၽၢႆႇသိုၵ်းတၢင်းလိၼ်ၼႆႉ ၼႆၸိူဝ်းၼႆႉ တေၸၢင်ႈၵႂႃႇႁူမ်ႈ PDF ၶဝ်ယူႇၼႆၶႃႈၼေႃႈ။ မိူဝ်ႈလဵဝ်တႄႉ ၵူႈၽၢႆႇၽၢႆႇၼႆႉ ပၵ်းတႃပႂ်ႉတူၺ်း PDF ၶဝ် ဢၼ်ၶဝ်လၢတ်ႈဝႃႈ ႁႅင်းၶဝ်မီးၽွမ်ႉ တႃႇတေယိုတ်းမိူင်းမၢၼ်ႈလႆႈ မိူင်းႁူမ်ႈတုမ်လႆႈ ယိုတ်းၸဝ်ႈဢႃႇၼႃႇလႆႈ ဢၼ်ဝႃႈၼၼ်ႉ ၼၼ်ႉၵေႃႈ မၼ်းပဵၼ်ၵၢၼ်ၶူဝ်းသၼႃးၶျူၼ်းၶျိူဝ်ႉႁႃႉ ၵၢၼ်ပိုၼ်ၽၢဝ်ႇ လူမ်းလူမ်းလႅင်းလႅင်းၵူၺ်းႁႃႉၼႆ ဢၼ်ၼၼ်ႉၵေႃႈ တေလႆႈပၵ်းတႃပႂ်ႉတူၺ်းၶႃႈၼေႃႈ။ ၼႂ်းၸၢဝ်းၶိူဝ်းၸိူဝ်းၼႆႉၵေႃႈ လႆႈငိၼ်းဝႃႈ NUG ၶဝ်ပွႆႇတူဝ်တႅၼ်းၶဝ် ၶတ်းၸႂ်ဢုပ်ႇဢူဝ်းၶဝ်ႈႁႃၵူႈမူႇၵူႈၸုမ်းယူႇၼႆၶႃႈၼေႃႈ။ ၵမ်းၼႆႉ မၢၼ်ႈၵေႃႈ မၼ်းၵေႃႈတူင်ႉၼိုင်ႁႅင်း မၼ်းၵေႃႈႁူႉဝႃႈ တင်း NUG လႄႈ တင်းသိုၵ်းမၢၼ်ႈၼႆႉ ၸၢဝ်းၶိူဝ်းတေဝႆႉၸႂ်ၽၢႆႇလႂ်လႆႈလိူဝ်သေၽႂ်ၼႆၶႃႈၼေႃႈ။ မၢၼ်ႈၵေႃႈ မၼ်းသမ်ႉမီးဢႃႇၼႃႇ ၼၢႆးယွမ်ၶဝ်သမ်ႉမီးၵူၼ်းမိူင်းၼုၼ်လင် ၽၢႆႇသိုၵ်းမၢၼ်ႈသမ်ႉမီးဢႃႇၼႃႇ မီးငိုၼ်း မီးၵွင်ႈ ၵမ်းၼႆႉ ၵူၼ်းၸိူဝ်းဢၼ်ဢမ်ႇၶႂ်ႈပႅတ်ႈၸၼ်ႉ ၵူၼ်းၸိူဝ်းဢၼ်တိုၵ်ႉၶႂ်ႈပဵၼ်ၶုၼ်ၼိူဝ်ၵူၼ်းမိူင်း ၸုမ်းၽႂ်ၸုမ်းမၼ်း ၶိူဝ်းၽႂ်ၶိူဝ်းမၼ်းၼၼ်ႉၵေႃႈ တေၸၢင်ႈၵႂႃႇဢုပ်ႇသိုၵ်းမၢၼ်ႈသေလႄႈ ပဵၼ်ၵၢၼ်ပဵၼ်ငၢၼ်း သိုပ်ႇဢသၢၵ်ႈသိုၵ်းမၢၼ်ႈၵႂႃႇထႅင်ႈၼႃႇ။ တေဢဝ်ၵူၼ်းမိူင်းႁဝ်းပဵၼ်ယိူဝ်ႇမၼ်းၵႂႃႇထႅင်ႈ ဢၼ်ၼၼ်ႉၵေႃႈ တိုၵ်ႉမီးဝႆႉယူႇလၢႆလၢႆၸုမ်းၼႆၶႃႈၼေႃႈ။ ၵမ်းၼႆႉ ဢၼ်ယိုၼ်ႈမိုဝ်းဢုပ်ႇၵၼ်တင်း NUG ၸိူဝ်းၼႆႉသေလႄႈ သင်ဝႃႈ NUG ၼႆႉ မီးႁႅင်းတႄႉတႄႉလႄႈ လႆႈတၢင်းၸွႆႈထႅမ်ၼွၵ်ႈမိူင်းတႄႉတႄႉ ၵူၼ်းၸုမ်းယိပ်းၵွင်ႈၵၢင်ႇ ၸိူဝ်းဢၼ်တေၽွမ်ႉႁူမ်ႈႁွမ်းၸွမ်း PDF လႄႈ NUG ၼႆႉၵေႃႈ မီးဝႆႉယူႇလၢႆၸုမ်းၼႆၶႃႈၼေႃႈ၊ မီးဝႆႉယူႇလၢႆၸုမ်း။ ယွၼ်ႉပိူဝ်ႈၸိူင်ႉၼၼ်လႄႈ ပွင်ႇဝႃႈ ၼႂ်းမိူင်းတႆးႁဝ်းၶႃႈလႄႈသင် ၼႂ်းမိူင်းႁူမ်ႈတုမ် မၼ်းတူႉလူင်ၼႆႉလႄႈသင် မၼ်းပွင်ႇဝႃႈ ပၢင်တိုၵ်းၼႆႉ မၼ်းၶဵမ်ႈၶူၼ်ႈၶိုၼ်ႈၵူႈဝၼ်းၼႆၶႃႈၼေႃႈ။ မၼ်းလႆႈဝႃႈ ၶိုၵ်ႉၶၵ်ႉ ၵႂၢမ်းတႆးၶႃႈ လႆႈဝႃႈ ၶိုၵ်ႉၶၵ်ႉမႃးၵူႈဝၼ်းယဝ်ႉၼႆ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၵူၼ်းမိူင်းတႆးႁဝ်းၶႃႈၵေႃႈ ယႃႇပေယူႇမဝ်ၵိၼ်မၢင်ၶႃႈၼေႃႈ။ ၶူဝ်းၶွင်တီႈမီးၵႃႈၶၼ်ၼၼ်ႉၵေႃႈ ႁႂ်ႈဝႆႉႁိမ်းၸမ်တူဝ်ၼႆၶႃႈၼေႃႈ။ မိူၼ်ၸိူင်ႉၼင်ႇ မိူင်းတီႈမၼ်းမီး PDF တီႈလႂ်မီး PDF တီႈၼၼ်ႈၵေႃႈ တေၸၢင်ႈၵိူတ်ႇပၢင်တိုၵ်း။ ဝႃႈ PDF ၼႆႉ မၼ်းမိူၼ်ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းၶႃႈၼေႃႈ။ လၢႆးၵၢၼ်တိုၵ်းသိုၵ်းၶဝ် မၼ်းတေပဵၼ်ထႅင်ႈမဵဝ်းၼိုင်ႈ။ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း သုၼ်ႇယႂ်ႇၼႆႉ တေတိုၵ်းၸွမ်းႁူၺ်ႈၸွမ်းလွႆၵူၺ်းၼေႃႈ။ ယွၼ်ႉပိူဝ်ႈဝႃႈ ဢမ်ႇၶဝ်ႈၼႂ်းဝဵင်းလႆႈ။ ပေႃးပဵၼ်ၸုမ်း PDF သမ်ႉ ၵမ်ႈၼမ်ၶဝ်သမ်ႉ တေၶဝ်ႈယိုဝ်းၼႂ်းဝဵင်းၶႃႈၼေႃႈ။ ယွၼ်ႉပိူဝ်ႈဝႃႈ ၵူၼ်းလူင်မၢၼ်ႈသုၼ်ႇယႂ်ႇ ၵူၼ်းလူင် ၽၢႆႇသိုၵ်းၸဝ်ႈဢႃႇၼႃႇၶဝ်သမ်ႉ တေယူႇၼႂ်းမိူင်း။ မၼ်းတေပိုင်ႈၵၼ်ၸိူင်ႉၼႆၶႃႈၼေႃႈ။ ပၢင်တိုၵ်းၼႆႉ မၼ်းတေလုၵ်ႉဢဝ်ၼႂ်းမိူင်း ဢွၵ်ႇၵႂႃႇဝၢၼ်ႈၼွၵ်ႈ။ ပေႃးပဵၼ်ပၢင်တိုၵ်းၸၢဝ်းၶိူဝ်းသမ်ႉ တေလုၵ်ႉဝၢၼ်ႈၼွၵ်ႈၼေႃႈ၊ တေတိုၵ်းၵၼ်ဝၢၼ်ႈၼွၵ်ႈ။ ပၢင်တိုၵ်းၸၢဝ်းၶိူဝ်းတႄႉ မၼ်းပဵၼ်ပၢင်တိုၵ်း ႁိမ်ၵၼ်ယူႇ ႁိမ်ၵၼ်ၵိၼ်ႁႄ။ ပေႃးပဵၼ်ပၢင်တိုၵ်းၸၢဝ်းၶိူဝ်းၼေႃႈ ႁိမ်ၵၼ်ယူႇ ႁိမ်ၵၼ်ၵိၼ် ႁိမ်ၵၼ်ၵဵပ်းၶွၼ်ႇ ႁိမ်ၵၼ်ၵႃႉယႃႈ။ ဢၼ်ၼႆႉ ပၢင်တိုၵ်းၸၢဝ်းၶိူဝ်းပဵၼ်ၸိူင်ႉၼႆၵူၺ်းၼေႃႈ။ တီႈပူၼ်ႉမႃးၵႃႈ တီႈသိုပ်ႇၵႂႃႇတၢင်းၼႃႈတႄႉ ယဝ်ႉၵေႃႈ ယဝ်ႉၸၢင်ႈပဵၼ်ပၢင်တိုၵ်းၸိူဝ်ႉၸၢတ်ႈယူႇ။ ဢၼ်တီႈပူၼ်ႉမႃး တီႈႁဝ်းၶႃႈလႆႈႁၼ်ၼၼ်ႉတႄႉ မၼ်းဢမ်ႇၸႂ်ႈပၢင်တိုၵ်းၸိူဝ်ႉၸၢတ်ႈၶႃႈလူးၼေႃႈ၊ မၼ်းပဵၼ်ပၢင်တိုၵ်းတႃႇမုၵ်ႉၸုမ်းၵဝ်ႁႄ တႃႇၸိုဝ်ႈသဵင်ၵဝ်ႁႄ တႃႇၵဝ်တေလႆႈၵဵပ်းၶွၼ်ႇႁႄ တႃႇၵဝ်တေလႆႈၵႃႉယႃႈ ၶၢႆယႃႈ ႁုင်ယႃႈႁႄ တႃႇတေလႆႈၵဵပ်းသိုၵ်းႁႄၼႆ။ ဢၼ်ၼႆႉ မိူဝ်ႈပူၼ်ႉမႃးတႄႉ တႆးႁဝ်းပဵၼ်ၸိူင်ႉၼႆဝႆႉၼေႃႈ။ ၸုမ်းယိပ်းၵွင်ႈၵၢင်ႇ ၼႂ်းမိူင်းတႆးႁဝ်း ပဵၼ်ၸိူင်ႉၼႆဝႆႉ။ ဝၼ်းလီၶိုၼ်းလီၵေႃႈ ၵႂႃႇဢုပ်ႇမၢၼ်ႈၼႄႇ။ ပေႃးမၢၼ်ႈတင်းၶဝ် ဢမ်ႇဢုပ်ႇၵၼ်လႆႈ လွင်ႈၵၢၼ်ၵႃႉၵၢၼ်ၶၢႆၵေႃႈ ၶိုၼ်းတိုၵ်းၵၼ်ၼႄႇ။ ပေႃးတိုၵ်းၵၼ် မီးသိုၵ်းမႃးၵေႃႈ ယွၼ်းၵူၼ်းမိူင်းႁႄ၊ မီးၶဝ်ႈမႃးၵေႃႈ ယွၼ်းၵူၼ်းမိူင်းႁႄ။ လူဝ်ႇၵႂႃႇလူဝ်ႇပႆ ဢမ်ႇႁူႉသဵၼ်ႈတၢင်းသၢႆတၢင်းၵေႃႈ ဢဝ်ၵူၼ်းမိူင်းၼႄတၢင်းႁႄ၊ ဢဝ်ၵူၼ်းမိူင်းႁၢပ်ႇၶဵဝ်ႈႁႄ၊ ဢဝ်ၵူၼ်းမိူင်းပွင်ၶၢဝ်ႇႁႄ၊ ဢဝ်ၵူၼ်းမိူင်းႁဵတ်းၸဝ်ႈဝၼ်းႁႄ၊ ဢဝ်ၵူၼ်းမိူင်းၵႂႃႇပႂ်ႉၵိၼ်းၶဝ်ႁႄၼႆ။ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းႁဝ်းၵႃႈ ပူၼ်ႉမႃး မၼ်းပဵၼ်ၸိူင်ႉၼႆဝႆႉ မိူၼ်ပဵၼ်တၢင်းလဵၼ်ႈလုၵ်ႈဢွၼ်ႇၵႂႃႇၼေႃႈ။ ဢၼ်တီႈၶဝ်ႁဵတ်းပူၼ်ႉမႃးၼႆႉ မၼ်းပဵၼ်မိူၼ်လုၵ်ႈဢွၼ်ႇႁဵတ်းတၢင်းလဵၼ်ႈၵူၺ်း၊ မိူၼ်လုၵ်ႈဢွၼ်ႇတေႃႇမီးပႅပ်ႉၵၼ်ၼၼ်ႉၵူၺ်း။ ဢၼ်တီႈပူၼ်ႉမႃး ႁဝ်းၶႃႈတေလႆႈထတ်းႁၼ်ၸိူင်ႉၼၼ်ၶႃႈၼေႃႈ။ ၵူၺ်းၵႃႈ မိူဝ်ႈလဵဝ်ၼႆႉ ႁႅင်းၵေႃႈမီးယႂ်ႇ ႁင်းၽႂ်ႁင်းမၼ်းၼေႃႈ၊ ၸုမ်းသိုၵ်းၵေႃႈၼမ်မႃး ႁင်းၽႂ်ႁင်းမၼ်း၊ ႁႅင်းၵွင်ႈၵၢင်ႇၵေႃႈၼမ်ဝႆႉ ႁင်းၽႂ်ႁင်းမၼ်းယူႇၼႆ သင်ၸိူဝ်ႉဝႃႈ ဢဝ်ၵၢၼ်ၸိူဝ်ႉၸၢတ်ႈဝၢၼ်ႈမိူင်းႁဝ်း ပဵၼ်လွင်ႈယႂ်ႇသေလႄႈ ဢၢၼ်းဢဝ်မိူင်းတႆးပူတ်းပွႆႇၵေႃႈလီ၊ ဢၢၼ်းဢဝ်ၸိူဝ်ႉၸၢတ်ႈႁဝ်းၶႃႈ ပူတ်းပွႆႇၵေႃႈလီ၊ ဢၢၼ်းဢဝ်သုၼ်ႇလႆႈသုၼ်ႇပဵၼ်မႃးပၼ်ၵူၼ်းမိူင်းႁဝ်းၶႃႈၵေႃႈလီၼႆ ၶၢဝ်းယၢမ်းၼႆႉ ပဵၼ်ၶၢဝ်းယၢမ်းလီ တွၼ်ႈတႃႇႁဝ်းၶႃႈပီႈၼွင်ႉ။ ၶၢဝ်းယၢမ်းၼႆႉ ပဵၼ်ၶၢဝ်းယၢမ်း တွၼ်ႈတႃႇႁဝ်းတေလုၵ်ႉၽိုၼ်ႉပႅတ်ႈၸဝ်ႈဢႃႇၼႃႇ။ ႁဝ်းဢမ်ႇႁၢႆႉ ဢမ်ႇႁတ်းႁၢၼ် မိူၼ်ၸိူင်ႉၼင်ႇ ၸုမ်းပီႈၼွင်ႉမၢၼ်ႈၶဝ် PDF ၶဝ် ဝႃႈတေပဵၼ်ပီႈၼွင်ႉယၢင်းၶဝ် ၸိူင်ႉၼႆၵေႃႈ ပိူၼ်ႈလႆႈဝႃႈ ႁတ်းႁၢၼ်တႄႉတႄႉၶႃႈၼေႃႈ။ ပိူၼ်ႈလႆႈ ပိူၼ်ႈတိုၵ်း ဢမ်ႇဝႃႈမိူင်းတေလႅဝ်တင်းမိူင်းၵေႃႈ ပိူၼ်ႈထွႆ ပိူၼ်ႈတိုၼ်းယွမ်းဢုပ်ႇသိုၵ်းမၢၼ်ႈၼေႃႈ။ မိူၼ်ၸိူင်ႉၼင်ႇ လွႆၵေႃႇၼႆႉ မိူင်းယၢင်းလႅင်ၶဝ်ၼႆႉၵေႃႈ မိူင်းၶဝ်ၾႆးမႆႈၵႂႃႇၼႆႉ လင်ႁိူၼ်း 1000 ပၢႆ တေႃႇထိုင်ဝၼ်းမိူဝ်ႈၼႆႉ ၶဝ်ၵေႃႈတိုၼ်းယွမ်းဢုပ်ႇသိုၵ်းမၢၼ်ႈၶႃႈ။ မိူၼ်ၸိူင်ႉၼင်ႇ ပီႈၼွင်ႉၶျၢင်းၶဝ် CNF ၶဝ် KNDF ၶဝ် ၸိူဝ်းၼႆႉၵေႃႈ CDF ၶဝ် ၸိူဝ်းၼႆႉၼေႃႈ ႁဝ်းဝႃႈ ဢၼ်ၸိူဝ်းၼႆႉၵေႃႈ ပီႈၼွင်ႉၶျၢင်းၶဝ်ၼႆႉၵေႃႈ မိူင်းၶဝ်ၵေႃႈ ၵွႆၵႂႃႇ လင်ၶႃးၼပ်ႉႁူဝ်ႁဵင်လင်မၼ်းမိူၼ်ၵၼ် ၾႆးမႆႈၵႂႃႇ တေႃႇထိုင်မိူဝ်ႈၼႆႉ ၶဝ်ၵေႃႈပႆႇဢုပ်ႇသိုၵ်းမၢၼ်ႈၼင်ႇၵဝ်ႇ။ ၵမ်းၼႆႉ ဢၼ်လၢၵ်ႇလၢႆးမၼ်းၼႆႉ ၵႃႈၵွၼ်ႇပူၼ်ႉဝၼ်းလင်မႃး သိုၵ်းမၢၼ်ႈလႄႈ ၸုမ်း SNA ပီႈၼွင်ႉတႆးလႅင်ၼႆႉၵေႃႈ ဢမ်ႇတွၼ်ႉမီးပၢင်တိုၵ်းၵၼ် ၵူၺ်းၵႃႈ မိူဝ်ႈဝႃးၵေႃႈ လႆႈမီးပၢင်တိုၵ်းၵၼ်ၶိုၼ်ႈမႃးၼႆႉ ပွင်ႇဝႃႈ လၢႆလၢႆၸုမ်းတႄႉ ၽွမ်ႉတွၼ်ႈတႃႇတေတိုၵ်းမၢၼ်ႈ ၵူၺ်းၵႃႈ ပေႃးမႃးတူၺ်းၼႂ်းတႆးႁဝ်းၼႆႉသမ်ႉ ၽွမ်ႉတႃႇတေတိုၵ်းၵၼ်ၶိုၼ်းၼႆႉၵေႃႈ တိုၵ်ႉသုင်ႁႅင်းၼႃႇၶႃႈၼေႃႈ။ ဢမ်ႇဝႃႈတေပဵၼ် ပႃႇတီႇမႂ်ႇသုင်ၸိုင်ႈတႆးၼႆႉ ၶွင်ႇသီႇဢဝ်ၶိုၼ်းၸိုင်ႈတႆးၼႆႉ ဢၼ်တႃႇတေၶိုၼ်းတိုၵ်းၵၼ်ၶိုၼ်းသေလႄႈ ၽိတ်းမေႃးၵၼ် တိုၵ်းတေႃးၵၼ် ဢဝ်ၵၼ်တၢႆၼႆႉၵေႃႈ တိုၵ်ႉသုင်တႄႉတႄႉၼႃႇ။ ပႆႇဝႄႈလႆႈမႃႇၼ ပႆႇဝႄႈလႆႈလေႃးၽ ပႆႇဝႄႈလႆႈတေႃးသ ဢၼ်ၼႆႉ တပ်ႉသိုၵ်းတႆးသွင်ၸုမ်းၼႆႉ ဢဝ်ၽဝႃႉၵူၼ်းမိူင်းတူၵ်းတႅမ်ႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၼႂ်းၶၢဝ်းယၢမ်းမၼ်းပၼ်မႃးၸိူင်ႉၼႆ သင်ဝႃႈႁဝ်းငိူင်ႉဝႄႈလႆႈပၢင်တိုၵ်းလူင်ၵမ်းၼႆႉသေလႄႈ ႁဝ်းၼင်ႇၵၼ်လႆႈတိုၵ်းၵၼ် ဢမ်ႇၶႅၼ်းၼႃႈတီႈ ဢမ်ႇၶႅၼ်းတီႈယူႇ ဢမ်ႇၶႅၼ်းၵူႈၼွၼ်းၵၼ်သေလႄႈ ၶႅၼ်းၽႅၼ်ႇလိၼ်ဝၢၼ်ႈမိူင်းႁဝ်းၶႃႈၼႆတႄႉ ယုမ်ႇယမ်ဝႃႈ ၵူၼ်းမိူင်းတႆးႁဝ်းၶႃႈ တေၸၢင်ႈပိုင်ႈဢိင်ၸႂ်ယႂ်ႇတပ်ႉသိုၵ်းႁဝ်းၶႃႈယူႇၼေႃႈ။ ယုမ်ႇယမ်ဝႃႈ ၵူၼ်းမိူင်းတႆးႁဝ်းၶႃႈၵေႃႈ တေၸၢင်ႈၸႂ်ယႂ်ႇယူႇ။ ပေႃးဝႃႈတိုၵ်ႉတေႁဵတ်းမိူၼ်ၸိူင်ႉၼင်ႇ ၵႃႈၵွၼ်ႇပူၼ်ႉဝၼ်းလင်မႃးတႄႉၵေႃႈ ၵဵပ်းသိုၵ်းၵႂႃႇၵေႃႈ တိုၵ်းၵၼ်တၢႆ၊ ၵဵပ်းသိုၵ်းၵႂႃႇၵေႃႈ ၶႄႉလႅင်းႁေ ၵဵပ်းသိုၵ်းၵႂႃႇၵေႃႈ ႁဵတ်းပၢႆးမၢၵ်ႈမီးႁေ ၵမ်းၵေႃႈ ႁဵတ်းပျီႇတူႉၸိတ်ႉ တၢင်းၼၼ်ႉတၢင်းၼႆႉၼႆတႄႉ ယုမ်ႇယမ်ဝႃႈ ၵူၼ်းမိူင်းႁဝ်းၶႃႈ ဝၼ်းတၢင်းၼႃႈၼႆႉ တေဢိမ်ႇမိူဝ်ႇၵၢၼ်မိူင်းသေ တေၸၢင်ႈၵႂႃႇပၼ်ႁႅင်း PDF တင်းၼမ်တင်းလၢႆၵေႃႈ ပဵၼ်လႆႈယူႇၼႆၶႃႈၼေႃႈ။ မိူဝ်ႈလဵဝ်တႄႉ ႁဝ်းမႃးတူၺ်း PDF ၶဝ်တႄႉၵေႃႈ လႆႈဝႃႈမႃးႁႅင်းတႄႉတႄႉၼေႃႈ။ ပေႃးတႅၵ်ႈၵၼ်တင်းၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းၼၼ်ႉတႄႉ တိုၵ်ႉယိုၼ်ႈမိုဝ်း တႃႇတေဢုပ်ႇသိုၵ်းမၢၼ်ႈယူႇ ႁင်းၽႂ်ႁင်းမၼ်းၶႃႈၼေႃႈ။ ၵူႈမူႇၵူႈၸုမ်းၼႆႉ တိုၵ်ႉပဵၼ်ၸိူင်ႉၼၼ်ဝႆႉယူႇ။ PDF ၼႆႉသမ်ႉ ၶဝ်သမ်ႉပဵၼ်မၢၼ်ႈ သုၼ်ႇယႂ်ႇၼႆႉပဵၼ်မၢၼ်ႈၼေႃႈ၊ သုၼ်ႇယႂ်ႇၼႆႉပဵၼ်မၢၼ်ႈ။ ၵမ်းၼႆႉ NUG ဢၼ်ဝႃႈၼႆႉၵေႃႈ မၼ်းၵေႃႈပဵၼ်မၢၼ်ႈၼႆၼင်ႇၵဝ်ႇ။ ၵူၺ်းၵႃႈ သင်ဝႃႈ NUG ပဵၼ်ၽၢႆႇပေႉၼႆတႄႉ ပဵၵ်ႉသမ်ႉဝႃႈ ႁဝ်းဢမ်ႇလႆႈမိူင်းၵွၼ်းၶေႃသေတႃႉၵေႃႈ လွင်ႈယူႇလွင်ႈၵိၼ်ၵူၼ်းမိူင်းႁဝ်းၶႃႈတႄႉၵေႃႈ မၼ်းတေၶႅၼ်းမႃးလိူဝ်ၼႆႉၼေႃႈ။ ဢၼ်တေပၢႆႈဢွၵ်ႇဝၢၼ်ႈယၢၼ်မိူင်းၸိူဝ်းၼႆႉၵေႃႈ တေလူတ်းၼွႆႉၵႄႇဢေႇမၢင်လူင်းယူႇ။ ပေႃးတေၶိုၼ်းပၼ်ႁႅင်းၸုမ်းယိပ်းၵွင်ႈၵၢင်ႇ ၶိူဝ်းၽႂ်ၶိူဝ်းမၼ်း ၸုမ်းၽႂ်ၸုမ်းမၼ်း မိူၼ်ၸိူင်ႉၼင်ႇၵႃႈၵွၼ်ႇပူၼ်ႉဝၼ်းလင်မႃး ဢၼ်တႆးႁဝ်းလႆႈပဵၼ်ၼၼ်ႉတႄႉၵေႃႈ တေသိုပ်ႇဢဝ်တႆးႁဝ်းလႄႈ ၵူၼ်းမိူင်းတႆးႁဝ်း ၵူႈၸၢဝ်းၶိူဝ်း တူၵ်းငရၢႆးလိပ်းၵႂႃႇထႅင်ႈၵူၺ်းၼေႃႈ။ တေလႆႈပၢႆႈတင်းႁွင်ႇတင်းၸၢၼ်းထႅင်ႈၵူၺ်း။ လုၵ်ႈၵဝ်ၵဝ်ၵေႃႈႁၵ်ႉ လၢၼ်ၵဝ်ၵဝ်ၵေႃႈႁၵ်ႉ ၵူၺ်းၵႃႈဝႃႈ ဢၼ်ႁဝ်းႁၵ်ႉၼၼ်ႉ ၶဝ်ဢမ်ႇဝႆႉၵႃႈၶၼ် ၶဝ်ဢမ်ႇႁၼ် ၶဝ်တေဢဝ်ၵႂႃႇႁဵတ်းသိုၵ်းၶဝ်သေ ၵမ်းလိုၼ်းမႃးတိုၵ်းၵၼ်တၢႆ ပၢၼ်သိုပ်ႇပၢၼ်။ ပေႃးလႅပ်ႈထီႉၶိူၵ်ႈပၢႆးမၢၵ်ႈမီးၶဝ်ၵေႃႈ ၶႅၼ်းလႅင်းမၼ်းမႃးၼႆ ထီႉၶိူၵ်ႈပၢႆးမၢၵ်ႈမီးၶဝ်ၵေႃႈ ဢုပ်ႇၵၼ်ၸွမ်းမႃးၼႆ ၵမ်းလိုၼ်းမႃးၵေႃႈ ႁဝ်းႁႃးၼင်ႇၵၼ်ၼႆ ၸႂ်လမ်တေႃႇၵၼ် ၸႂ်လမ်မေႃးႁႃႉ တေႃးသႃႉတေႃႇၵၼ်ၼႆ ဢဝ်ၵၼ်တၢႆႁေ ၵႃႈၵွၼ်ႇဝၼ်းလင်ပူၼ်ႉမႃးၼႆႉ ပဵၼ်တၢင်းယုပ်ႈယွမ်းလူင် ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းႁဝ်း လူၺ်ႈသၽေႃႉၸိူဝ်ႉၶိူဝ်းတႆးၼေႃႈ။ ပေႃးႁဝ်းတေၵၢဝ်ႇဝႃႈ ၸၢဝ်းၶိူဝ်းၵူႈၸၢဝ်းၶိူဝ်းၼႆၵေႃႈ မၼ်းဢမ်ႇၸႂ်ႈၵေႃႈ လၢႆလၢႆၸၢဝ်းၶိူဝ်းၼႆၵေႃႈ ၶွင်မၼ်းတႄႉ မီးမိူင်းၵေႃႈ ပိူၼ်ႈၶတ်းၸႂ်မီးမိူင်းမႃးၼေႃႈ။ တပ်ႉသိုၵ်းပိူၼ်ႈယၢမ်ႈၵႅၼ်ႇၶႅင်ၵေႃႈ ပိူၼ်ႈၵႅၼ်ႇၶႅင်မႃး၊ ပိူၼ်ႈယၢမ်ႈၽွမ်ႉၵၼ်ၵေႃႈ ယၢမ်ႈၽွမ်ႉ ပိူၼ်ႈယၢမ်ႈၽွမ်ႉၵၼ်ၵေႃႈ ၽွမ်ႉၵၼ်မႃးယဝ်ႉ။ ပေႃးမႃးတူၺ်းတႆးၼႆတႄႉ ၶႃႈႁဝ်းပဵၼ်တႆးၵေႃႉၼိုင်ႈၵေႃႈ ဢမ်ႇၶႂ်ႈသႄႉၼႄတႆးၵေႃႈ ၵူၺ်းၵႃႈဝႃႈ ပေႃးႁဝ်းယုၵ်ႉဢဝ်တိၵ်းတိၵ်းၵေႃႈ ပေႃးႁဝ်းယုၵ်ႉယူႇတိၵ်းတိၵ်းၵေႃႈ ယဝ်ႉၶဝ်သမ်ႉတေလိုမ်းတူဝ်လိုမ်းၶိင်းၼေႃႈ။ ပေႃးႁဝ်းလၢတ်ႈပၼ်တီႈယုပ်ႈယွမ်းၶဝ်တႄႉ ယဝ်ႉၶဝ်ၸၢင်ႈတေႁူႉတူဝ်ၶဝ်။ ၶဝ်ၵေႃႈထၢင်ႇဝႃႈ ပဵၼ်ၸဝ်ႈပဵၼ်ၶုၼ် ၼႂ်းထိူၼ်ႇၼႂ်းပႃႇ ၼႂ်းထိူၼ်ႇၼႂ်းလွႆ ပဵၼ်ၸဝ်ႈပဵၼ်ၶုၼ်ၼႆ လူဝ်ႇၶဝ်ႈမႃးၵေႃႈ လႅၼ်ႈႁႃၵူၼ်းမိူင်း၊ လူဝ်ႇငိုၼ်းမႃးၵေႃႈ လႅၼ်ႈႁႃၵူၼ်းမိူင်း၊ လူဝ်ႇၵႂႃႇတႃႈပႆတၢင်းမႃးၵေႃႈ ႁႃထူဝ်ႇႁႃၵႃးၵူၼ်းမိူင်း ယဝ်ႉၶဝ်သမ်ႉတေလိုမ်းတူဝ်လိုမ်းၶိင်း ႁဵတ်းၸိူင်ႉၼႆၵႂႃႇတိၵ်းတိၵ်းၼႆ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဝၼ်းမိူဝ်ႈၼႆႉၵေႃႈ ၶႃႈႁဝ်းၶႂ်ႈယွၼ်းလႆႈတိုၵ်းသူၼ်း ပူၵ်းတိုၼ်ႇပၼ်ၵူၼ်းမိူင်းတႆးႁဝ်းၶႃႈ။ ၵၢၼ်မိူင်းပွၵ်ႈၵမ်းၼႆႉ ႁဝ်းလူဝ်ႇလႆႈပၵ်းတႃပႂ်ႉတူၺ်း ႁႂ်ႈၶိုတ်းတၼ်းၼေႃႈ။ ၼႂ်းမိူင်းတႆးႁဝ်းၶႃႈၵေႃႈလီ ၼႂ်းမိူင်းမၢၼ်ႈၵေႃႈယဝ်ႉ သင်ဝႃႈ ၵမ်းၼႆႉ RCSS လႄႈ SSPP ၼႆႉ ဢဝ်ၵၢၼ်ၸိူဝ်ႉၸၢတ်ႈႁဝ်းပဵၼ်ယႂ်ႇသေလႄႈ ၵျွၵ်ႉၶၢမ်ႈလႆႈမႃႇၼႃႉၶႃႈ မႃႇၼႃႉၶဝ်သွင်ၸဝ်ႈ ၵႂၢမ်းႁၢင်ႈလီၵေႃႈ တေလႆႈဝႃႈ မႃႇၼႃႉၶဝ်သွင်ၸဝ်ႈသွင်ၸုမ်းၼႆႉ မၼ်းၵေႃႈတေၸၢင်ႈပဵၼ်တီႈၸႂ်ယႂ်ႇၶွင်တႆးယူႇ။ တႆးႁဝ်းၶႃႈၵေႃႈ ဢၼ်ၽၢတ်ႇဝၢၼ်ႈယၢၼ်မိူင်းၸိူဝ်းၼၼ်ႉၵေႃႈ တေၸၢင်ႈၶိုၼ်းပွၵ်ႈသၢႆဝၢႆႇၶိုၼ်းမိူဝ်း ဝၢၼ်ႈၽၢႆႇမိူင်းမၼ်း။ သင်တေသိုပ်ႇပဵၼ်ၸိူင်ႉၼႆၵႂႃႇထႅင်ႈဢေႃႈ ၵမ်းၸုမ်းၼိုင်ႈၵႂႃႇႁူမ်ႈမိၼ်းဢွင်ႇလႅင်ႇဢေႃႈ ၶိုၼ်းမႃးတိုၵ်းဢေႃႈ ၵမ်းၸုမ်းၼိုင်ႈၵေႃႈ ၶိုၼ်းၵႂႃႇႁူမ်ႈထႅင်ႈဢေႃႈ ၶိုၼ်းမႃးတိုၵ်းဢေႃႈၼႆတႄႉ ယုမ်ႇယမ်ဝႃႈ ဝၼ်းတၢင်းၼႃႈၼႆႉ ဢမ်ႇမီးၽႂ်ၶႂ်ႈႁဵတ်းသိုၵ်းတႆးယဝ်ႉၼႆၶႃႈၼေႃႈ၊ ဢမ်ႇမီးၽႂ်ၶႂ်ႈႁဵတ်းသိုၵ်းတႆးယဝ်ႉ။ ပေႃးပဵၼ်သိုၵ်းတႆးၵေႃႈ မၼ်းဢဝ်ၸိုဝ်ႈမႃးၸႂ်ႉၶႃႈၼႃႇ။ သိုၵ်းတႆး ၸိုဝ်ႈသိုၵ်း ပႃႇတီႇမႂ်ႇသုင်ၸိုင်ႈတႆး ၼႆ ၸိုဝ်ႈလႆႈလီထွမ်ႇၼႃႇၶႃႈၼေႃႈ၊ လီႁၵ်ႉၼႃႇ။ မႃးတူၺ်းထႅင်ႈ ၶွင်ႇသီႇဢဝ်ၶိုၼ်းၸိုင်ႈတႆး ၼႆၵေႃႈ လႅပ်ႈမိူင်းတႆးၵွၼ်းၶေႃၼႃႇ။ ၵူၺ်းၵႃႈဝႃႈ ဢၼ်ၵႃႈၵွၼ်ႇပူၼ်ႉဝၼ်းလင်မႃးၼႆႉ ႁဝ်းႁႃးလႆႈၽိတ်းလႆႈမေႃး လႆႈတိုၵ်းလႆႈတေႃးၵၼ်မႃး ပဵၼ်တွၼ်ႈသွၼ်ႁဝ်း ပဵၼ်လွင်ႈလူႉယႂ်ႇသုမ်းလူင်ၶွင်ႁဝ်း ပဵၼ်သဵၼ်ႈတၢင်း ဢၼ်ႁဵတ်းႁႂ်ႈၸိူဝ်ႉၸၢတ်ႈႁဝ်းၶႃႈ ဢူၼ်ႈဢွၼ်ႇ သိုပ်ႇၵႂႃႇတၢင်းၼႆႉတႄႉ ဢၼ်ဝႃႈ ၵႂႃႇႁူမ်ႈမၢၼ်ႈသေလႄႈ ၶိုၼ်းတိုၵ်းလိူတ်ႈၼိူဝ်ႉၸိူဝ်ႉၶိူဝ်းႁဝ်းၵေႃႈလီ၊ ၵႂႃႇႁူမ်ႈမၢၼ်ႈသေလႄႈ တိုၵ်းတၢင်ႇမူႇတၢင်ႇၸုမ်းၵေႃႈလီ၊ တိုၵ်းတၢင်ႇၸၢဝ်းၶိူဝ်းၵေႃႈလီၼႆႉ မၼ်းတိုၼ်းပဵၼ်ဢၼ်လူႉသုမ်းလူင် တွၼ်ႈတႃႇၸိူဝ်ႉၸၢတ်ႈႁဝ်းၶႃႈ။ ၸၢဝ်းၶိူဝ်းလႂ်သေဢမ်ႇဝႃႈ ၼႂ်းမိူင်းတႆးၼႆႉ မၼ်းဢမ်ႇၸႂ်ႈတွၼ်ႈတႃႇၶိူဝ်းတႆးၶိူဝ်းလဵဝ်။ မိူင်းတႆးဢၼ်ဝႃႈၼၼ်ႉ ဢမ်ႇၸႂ်ႈမိူင်းတႆး တွၼ်ႈတႃႇၶိူဝ်းတႆး တေလႆႈယူႇၵူၺ်း။ မိူင်းတႆးဢၼ်ဝႃႈၼၼ်ႉ တွၼ်ႈတႃႇၸိူဝ်ႉၸၢတ်ႈၸိုင်ႈတႆးႁဝ်းတင်းသဵင်ႈလႄႈ ၵူႈၸၢဝ်းၶိူဝ်း တေလႆႈယူႇ လႆႈႁဵတ်းသၢင်ႈ လႆႈယူႇလႆႈသဝ်း မီးလွင်ႈလွတ်ႈလႅဝ်းထၢင်ႇႁၢင်ႈ မိူၼ်ပိူၼ်ႈၼႆၶႃႈၼေႃႈ။ ယွၼ်ႉဝႃႈၸိူင်ႉၼၼ်လႄႈ ပၢင်တိုၵ်းလူင်ၵမ်းၼႆႉ ပေႃးဝႃႈမၼ်းၵိူတ်ႇၶိုၼ်ႈ မၼ်းတေဢမ်ႇၸႂ်ႈပၢင်တိုၵ်း ဝၢၼ်ႈၼွၵ်ႈၼႃးပၢင်ႇၵေႃႈယဝ်ႉ မၼ်းတေၸၢင်ႈလၢမ်းထိုင်ၼႂ်းဝဵင်းၼႆၶႃႈၼေႃႈ။ ပၢင်တိုၵ်း ပေႃးဝႃႈတိုၵ်းဝၢၼ်ႈၼွၵ်ႈၵေႃႈလႆႈၵေႃႈ တိုၵ်းၵႂႃႇထႅင်ႈႁဵင် တိုၵ်းၵႂႃႇထႅင်ႈ 10 ပီၵေႃႈ ၵူၼ်းမိူင်းတႆးႁဝ်းၶႃႈ တုၵ်ႉၶၵႂႃႇထႅင်ႈ 10 ပီၵူၺ်း။ ယွၼ်ႉပိူဝ်ႈဝႃႈ ဝၢၼ်ႈၼွၵ်ႈၼႆႉ မၼ်းဢမ်ႇမီးတပ်ႉသိုၵ်းမၢၼ်ႈၶႃႈၼႃႇ၊ မၼ်းဢမ်ႇမီးၽူႈယႂ်ႇၵူၼ်းလူင် ၸဝ်ႈဢႃႇၼႃႇမၢၼ်ႈၶႃႈလူး။ တိုၵ်းၵၼ်တၢၼ်ႇႁိုဝ်ၵေႃႈ ၼႃႇၵူၼ်းမိူင်းႁဝ်းၵူၺ်း၊ ဝၢၼ်ႈႁဝ်းႁၢမ်းၵူၺ်း၊ ဝၢၼ်ႈႁဝ်းႁၢမ်း ႁိူၼ်းႁဝ်းႁၢမ်း တိုၵ်ႉႁႆႈလွၵ်းၼႃးႁဝ်းၵေႃႈႁၢမ်းၵူၺ်း၊ ဢမ်ႇမီးသင်တႃႇတေလီၶိုၼ်ႈ။ ၵူၺ်းၵႃႈ သိုပ်ႇၼႆႉၵႂႃႇၼႃႈတႄႉၵေႃႈ ယုမ်ႇယမ်ဝႃႈ ၽူႈၼမ်းတႆးၸိူဝ်းၼႆႉ တေၵိၼ်ၶဝ်ႈႁႂ်ႈလၵ်း ၵိၼ်ၽၵ်းႁႂ်ႈယႂ်ႇၼေႃႈ၊ တေဢမ်ႇၵိၼ်ယိူဝ်ႈၵိၼ်ၽိူင်း တေဢမ်ႇသိုပ်ႇပေႉၵိၼ်ၵူၼ်းမိူင်းၵႂႃႇထႅင်ႈယဝ်ႉၼႆ ၶႃႈယုမ်ႇယမ်ဝႆႉၸိူင်ႉၼၼ်ယူႇၼႆၶႃႈၼေႃႈ။ ယုမ်ႇယမ်ဝႃႈ ၵူၼ်းမိူင်းတႆးႁဝ်းၶႃႈၵေႃႈ မိူဝ်ႈလဵဝ်ၼႆႉ ႁဝ်းဢမ်ႇၸၢင်ႈၵႂႃႇပိုင်ႈဢိင်ၽႂ်ၶႃႈလူး။ ပဵၵ်ႉသမ်ႉဝႃႈ သိုၵ်းတႆးႁဝ်းႁဵတ်းလီမႃး ပၢၼ်သိုပ်ႇပၢၼ်ၵေႃႈ ႁဝ်းၵေႃႈတိုၵ်ႉပၼ်ႁႅင်းသိုၵ်းတႆးယူႇ၊ ယွၼ်ႉပိူဝ်ႈႁဝ်းပဵၼ်တႆးၼေႃႈ၊ ယွၼ်ႉပိူဝ်ႈပဵၼ်ၵူၼ်းမိူင်းတႆးၵေႃႉၼိုင်ႈ။ ပေႃးႁဝ်းဢမ်ႇမီးသိုၵ်းၵေႃႈ ႁဝ်းမိူၼ်ၼိူဝ်ႉဢမ်ႇမီးလုပ်ႇ ပႃဢမ်ႇမီးၵၢင်ႈ ၼိူဝ်ႉဢမ်ႇမီးလုပ်ႇ ပိူၼ်ႈၸုပ်ႇၵိၼ်ၸိူင်ႉႁိုဝ်ၵေႃႈငၢႆႈၼႆ။ ၸိူင်ႉႁိုဝ်ၵေႃႈ ၶဝ်ၸဝ်ႈႁဵတ်းၽိတ်းမႃးၵေႃႈ ၵူၼ်းမိူင်းႁဝ်းၶႃႈၵေႃႈ ဝၢင်းၶႂၢင်းမၼ်းမႃး ပၢၼ်သိုပ်ႇပၢၼ် တေႃႇထိုင်ဝၼ်းမိူဝ်ႈၼႆႉၵေႃႈ တိုၵ်ႉတေသိုပ်ႇဝၢင်းၶႂၢင်းမၼ်းထႅင်ႈယူႇ။ ၵူၺ်းၵႃႈ ပေႃးၶဝ်တေသိုပ်ႇႁဵတ်းၼႆၵေႃႈ သိုၵ်းလဵၵ်ႉလႄႈ ဢမ်ႇႁူႉၼိူဝ်ႉဢမ်ႇႁူႉၼင်ဢႆႈ မဝ်းဢႃႇၼႃႇ မဝ်းဢေႃးၸႃႇ မဝ်းဢႃႇၼႃႇ မဝ်းငိုၼ်းၶမ်းဢႆႈ သိုပ်ႇပဵၼ်ၸိူင်ႉၼႆၵႂႃႇတိၵ်းတိၵ်းၼႆ ၵူၼ်းမိူင်းႁဝ်း တေၸၢင်ႈၵႂႃႇပၼ်ႁႅင်း PDF ၼေႃႈ။ ပေႃးပၼ်ႁႅင်း PDF ၼႆ ပဵၼ်ၽႂ်လႃႇၼႆ သင်ဝႃႈ PDF ပဵၼ်ၽၢႆႇပေႉၵေႃႈ ဢၼ်တႃႇတေၵုမ်းၵမ်ဝၢၼ်ႈမိူင်းၵႂႃႇၼၼ်ႉၵေႃႈ မၼ်းၶိုၼ်းပဵၼ်မၢၼ်ႈၶိုၼ်းၼိုင်ႈၵေႃႈ မၼ်းၶိုၼ်းပဵၼ်မၢၼ်ႈၶိုၼ်းၵူၺ်း။ လိူၵ်ႈတင်ႈမႃးၼႆၵေႃႈ မၼ်းဢမ်ႇမီးၽႂ်တႃႇတေပေႉၼႃႈယွမ်လႆႈၶႃႈ။ ၼႂ်းမိူင်းႁူမ်ႈတုမ်လူင်တင်းသဵင်ႈ ဢၼ်တူႉလူင်ၼႆႉတႄႉ လိူၵ်ႈတင်ႈမႃးၼႆႉ ဢဝ်ၸႂ်ႉလွၵ်းလၢႆးတီႇမူဝ်ႇၶရေႇသီႇယူႇၵႂႃႇၼႆၵေႃႈ လိူၵ်ႈတင်ႈမႃးၵေႃႈ တိုၼ်းတေလႆႈပဵၼ်မၢၼ်ႈၵူၺ်း ပဵၼ်ယႂ်ႇၼေႃႈ။ ၵူၺ်းၵႃႈဝႃႈ ပေႃးဝႃႈ ၽၢႆႇၼႂ်းယွမ်ပေႉၵႂႃႇ ၽၢႆႇ NUG ၶဝ်ပေႉၵႂႃႇၼႆ သိုၵ်းၸဝ်ႈဢႃႇၼႃႇဢမ်းၼၢတ်ႈမၢၼ်ႈ ဢမ်ႇမီးယဝ်ႉၼႆတႄႉ ၵူၼ်းမိူင်းႁဝ်းၶႃႈၵေႃႈ မၼ်းၵေႃႈတေၸၢင်ႈယူႇလီၵိၼ်လူမ်ၵႂႃႇၼႃႇ။ ပေႃးဝႃႈ ၶူၼ်ႉလူမ်ႉလႆႈ သိုၵ်းၸဝ်ႈဢႃႇၼႃႇမၢၼ်ႈၼႆႉ သိုၵ်းၸဝ်ႈဢႃႇၼႃႇမၢၼ်ႈၼႆႉ ငိုၼ်းၶဝ်ႈဝၢၼ်ႈမိူင်းၼႆႉ မၼ်းၼမ်ႁႅင်းၼႃႇ။ ဢမ်ႇဝႃႈတေပဵၼ်တၢင်းမိူင်းၶႄႇၼႆႉ ဢမ်ႇဝႃႈတေပဵၼ်တၢင်းမိူင်းလၢဝ်းၼႆႉ ဢမ်ႇဝႃႈတေပဵၼ်တၢင်းမိူင်းထႆးၼႆႉ ဢမ်ႇဝႃႈတေပဵၼ်လၢႆလၢႆမိူင်းတၢင်းယူးရူပ်ႉၼႆႉ မၢၼ်ႈၶဝ်ၼႆႉ ဢဝ်ၵႂႃႇသိုဝ်ႉ ၶိူင်ႈမိၼ်ၵႃးတိုၵ်းၶဝ် ၵႂႃႇသိုဝ်ႉႁိူၼ်းသိုဝ်ႉယေး သိုဝ်ႉတီႈလိၼ်ၶဝ် ယူႇၵႂႃႇၼႆႉ တႄႉ သိုၵ်းမၢၼ်ႈၶဝ် မၼ်းႁဵတ်းႁႂ်ႈဝၢၼ်ႈမိူင်းၶိုၼ်ႈယႂ်ႇ သဵၼ်ႈတၢင်းၵႃးၵေႃႈဢမ်ႇၶႅမ်ႉ ၾႆးၾႃႉၵေႃႈဢမ်ႇလႆႈၵူႈႁိူၼ်း ၼမ်ႉၵေႃႈဢမ်ႇထိုင်ၵူႈႁိူၼ်းၼႆႉ။ ပေႃးဝႃႈပဵၼ်ၼၢႆးယွမ်ၶဝ်ပဵၼ်ၽၢႆႇပေႉတႄႉၵေႃႈ ဢၼ်ပိူၼ်ႈပိၵ်ႉပၢႆးမၢၵ်ႈမီး ဢမ်ႇဝႃႈတေပဵၼ်မိူင်းၼွၵ်ႈမိူင်းၼႆႉ လၢႆလၢႆမိူင်းတၢင်းယူးရူပ်ႉၶဝ်ၼႆႉ ပၢႆးမၢၵ်ႈမီးၸိူဝ်းၼႆႉ ပိူၼ်ႈတေၶိုၼ်းပိုတ်ႇသဵင်ႈၵႃႈ။ မိူၼ်ၸိူင်ႉၼင်ႇ ၵျႃႇပၢၼ်ႇၶဝ်ၼႆႉ သိင်ႇၵပူဝ်ႇၶဝ်ၼႆႉ လၢႆလၢႆမိူင်းၸိူဝ်းၼႆႉ ပိူၼ်ႈတေမႃးလူင်းတိုၼ်းလၢင်းၼႂ်းမိူင်းႁဝ်းထႅင်ႈသေလႄႈ တေႁဵတ်းႁႂ်ႈၵူၼ်းမိူင်းႁဝ်းၶႃႈၼႆႉ မီးၵၢၼ်ႁဵတ်း မီးလၢႆးလႆႈၼႆ ၸိူင်ႉႁိုဝ်ၵေႃႈ မၼ်းတေလီလိူဝ်သိုၵ်းမၢၼ်ႈၼႆႉယူႇၼႆၶႃႈၼေႃႈ။ ပဵၵ်ႉသမ်ႉဝႃႈႁဝ်းဢမ်ႇလႆႈမိူင်းၵွၼ်းၶေႃၼႆၵေႃႈ ဢမ်ႇလီၽိတ်းၸႂ်ဢႃႉ။ ယွၼ်ႉပိူဝ်ႈသင်လႃႇၼႆ လၢႆးႁဵတ်းၵူၼ်းဢဝ်ၵွၼ်းၶေႃၶွင်တႆးႁဝ်းၼႆႉ မၼ်းမိူၼ်လုၵ်ႈဢွၼ်ႇ မၼ်းမိူၼ်ၵူၼ်းလူင်ယွၵ်ႇလုၵ်ႈဢွၼ်ႇၼႆႉ ၵူႈဝၼ်း တီႈပူၼ်ႉမႃးၶႃႈ ႁဝ်းၶႃႈဝႃႈၼေႃႈ။ တူၺ်းၶႃႈ တပ်ႉသိုၵ်းတႆးၼႆႉ ဢၼ်ယၢမ်ႈယိင်ႈယႂ်ႇမႃး မိူၼ်ၸိူင်ႉၼင်ႇ ပၢၼ်ၸဝ်ႈၶုၼ်သႃႇၵေႃႈ ႁဝ်းၼင်ႇၵၼ်ၶိုၼ်းတိုၵ်းၵၼ်ၶိုၼ်းၵူၺ်း လႅဝ်ၵႂႃႇထႅင်ႈ။ ယိင်ႈယႂ်ႇမႃး မိူၼ်ၸိူင်ႉပၢၼ်ၸဝ်ႈသိုၵ်းၵေႃႈ ႁဝ်းၼင်ႇၵၼ်ၶိုၼ်းတိုၵ်းၵၼ်ၼႆ လႅဝ်ၵႂႃႇထႅင်ႈ။ ယိင်ႈယႂ်ႇမႃး မိူၼ်ၸိူင်ႉၼင်ႇ ပၢၼ်ၸဝ်ႈသေႃးယၼ်ႇတႃႉ မိူဝ်ႈပူၼ်ႉမႃးၵေႃႈ ႁဝ်းႁႃးၼင်ႇၵၼ်ၶိုၼ်းၽိတ်းၵၼ်ၼႆ ၵွႆၵႂႃႇထႅင်ႈၵူၺ်း။ ယွၼ်ႉပိူဝ်ႈၸိူင်ႉၼၼ်ၼႆ မိူဝ်ႈပၢၼ်ၸဝ်ႈၵွၼ်းၸိူင်းၵေႃႈ မၼ်းၸဝ်ႈၵေႃႈ ဢမ်ႇတၼ်းလႆႈဢွၼ်ႁူဝ်ၼမ်းၼႃႈ ထိုင်တီႈယွတ်ႈႁွတ်ႈတီႈပၢႆသေလႄႈ ၶုၼ်သႃႇမႃးပုတ်ႈတႅၼ်းၵႂႃႇၵေႃႈ ၵမ်းလိုၼ်းမႃး ႁဝ်းၼင်ႇၵၼ်ၶိုၼ်းၽိတ်းၵၼ်ၼႆ ဢဝ်ၵၼ်လႅဝ်ၵႂႃႇထႅင်ႈၵူၺ်း။ မိူၼ်ၸိူင်ႉၼင်ႇ မိူဝ်ႈပၢၼ်ၸွမ်သိုၵ်းလူင်ၸဝ်ႈသိုၵ်း ၶွင်ႇသီႇဢဝ်ၶိုၼ်းၸိုင်ႈတႆးၼႆႉၵေႃႈ ၵူၼ်းမိူင်းတႆး မီးတၢင်းမုင်ႈမွင်း တင်းၼမ်တင်းလၢႆ ဝႃႈၼွၵ်ႈမိူင်းၼႂ်းမိူင်း ပၼ်ႁႅင်း တင်းၼမ်တင်းလၢႆ ႁဝ်းၼင်ႇၵၼ်ၶိုၼ်းတိုၵ်းၵၼ် ၶိုၼ်းၸၼ်ၶႅင်ႇၸၼ်ၶႃႈၼႆ ၶိုၼ်းယုပ်ႈယွမ်းလူင်းၵႂႃႇထႅင်ႈၵူၺ်း။ ယွၼ်ႉပိူဝ်ႈၸိူင်ႉၼၼ်လႄႈ မၼ်းၵူၼ်းမိူင်းတႆးႁဝ်းၶႃႈၼႆႉ တင်ႈမုင်ႈမွင်းတီႈတပ်ႉသိုၵ်းတႆးမႃးၼႆႉ 60 ပီပၢႆ 60 ပီပၢႆၼႆႉ ထၢင်ႇဝႃႈမၼ်းတေၶိုပ်ႈၼႃႈၼႆႉ ထွႆလင်ဢဝ်ၼႆႉ မိူဝ်ႈလဵဝ်ၼႆႉ သိူဝ်တူၵ်းထၢင်ပၢင်တႆးဢွၵ်ႇ ၶိုဝ်းတႆးႁဝ်းပဵၼ်ၸိူင်ႉၼႆဝႆႉ။ မိူဝ်ႈလဵဝ်ၼႆႉ ႁၼ်ဝႃႈ ပႃႇတီႇမႂ်ႇသုင်ၸိုင်ႈတႆး ႁႅင်းယႂ်ႇမႃးၼႆ တႄႉၸႂ်ႈ ပေႃးႁဝ်းတူၺ်းတၢင်းၼွၵ်ႈမၼ်းၼႆႉ ႁဝ်းႁၼ်ဢဝ် ပႃႇတီႇမႂ်ႇသုင်ၸိုင်ႈတႆး ႁႅင်းယႂ်ႇမႃး။ ၵူၺ်းၵႃႈဝႃႈ ၽႂ်ယူႇပိူင်လင်မၼ်း ဢၼ်ယူႇပိူင်လင်မၼ်းပဵၼ်ၽႂ်ၼေႃႈ ဢၼ်ယူႇပိူင်လင်မၼ်းပဵၼ်ၽႂ်။ ၵမ်းၼႆႉ ဢၼ်ယူႇတၢင်းလင်မၼ်းတႄႉတႄႉ ဢၼ်မိုဝ်းတီႈႁဝ်းဢမ်ႇႁၼ်သေလႄႈ ဢၼ်ၸႂ်ယႂ်ႇပၢႆးမၢၵ်ႈမီးၼႂ်းမိူင်းႁဝ်း သမ်ႉပဵၼ်ၽႂ်ၼႆ ဢၼ်ၼၼ်ႉ ၵူၼ်းမိူင်းတႆးၵေႃႈ သမ်ႉႁူႉတင်းၼမ်တင်းလၢႆ။ ႁဝ်းၶႃႈၸႂ်ယႂ်ႇၶဝ် တႄႉၸႂ်ယူႇ မုင်ႈမွင်းၶဝ်ၸဝ်ႈယူႇ။ ၵူၺ်းၵႃႈ သဵၼ်ႈတၢင်းဢွၵ်ႇမၼ်း သမ်ႉမီးတီႈလႂ်။ သင်ဝႃႈ ၽွမ်ႉၵၼ်ၵႂႃႇႁဵတ်းသိုၵ်း ပႃႇတီႇမႂ်ႇသုင်ၸိုင်ႈတႆး သဵင်ႈသဵင်ႈသေ မိူင်းတႆးႁဝ်း လႅပ်ႈၵွၼ်းၶေႃယူႇႁႃႉၼႆ ၵေႃႈဢမ်ႇလႅပ်ႈပဵၼ်မႃးလႆႈ။ ဢွၼ်ၵႂႃႇႁဵတ်းသိုၵ်းၼႂ်းၶွင်ႇသီႇဢဝ်ၶိုၼ်းၸိုင်ႈတႆး သဵင်ႈသဵင်ႈၼႆၵေႃႈ သမ်ႉဢမ်ႇပဵၼ်လႆႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ သဵၼ်ႈတၢင်းၵွၼ်းၶေႃ ဢၼ်ဝႃႈၼၼ်ႉ တႆးႁဝ်းၶႃႈ ဢမ်ႇႁၼ်လႆႈ မိူဝ်ႈလဵဝ် ဢမ်ႇမီးသေလွၵ်း တႃႇတႆးတေၵွၼ်းၶေႃၶႃႈၼေႃႈ။ ၵွၼ်းၶေႃ ၽၵ်းၶႃႈၽၵ်းၶႅမ်ႉလႄႈ တေပႃးတႆးဢႃႉ။ ၵူၺ်းၵႃႈဝႃႈ ၵွၼ်းၶေႃလႄႈ လွတ်ႈလႅဝ်း ၵတ်းယဵၼ်ထၢင်ႇႁၢင်ႈ ၵႂႃႇငၢႆႈမႃးလီ ဢမ်ႇမီးၽႂ်မႃးပေႉၵိၼ် ဢၼ်ဝႃႈၼၼ်ႉလႄႈ မႃးတူၺ်းၼႂ်းငဝ်းလၢႆးၶၢဝ်းယၢမ်းမိူဝ်ႈလဵဝ် ဢၼ်ၽူႈၼမ်းႁဝ်းႁဵတ်းယူႇၼႆႉ ထႅပ်ႈတေဢမ်ႇမီးတၢင်းမုင်ႈမွင်းၵေႃႈ ပဵၼ်လႆႈၶႃႈၼေႃႈ။ ယွၼ်ႉပိူဝ်ႈသင်လႃႇၼႆ သင်ႁဝ်းဢမ်ႇၽိတ်းၵၼ် တိုၵ်းၵၼ်တႄႉ ၵူႈၽၢႆႇႁဵတ်းၵၢၼ်ၸိူဝ်ႉၸၢတ်ႈမိူၼ်ၵၼ်မူတ်းၼႆတႄႉ တၢင်းမုင်ႈမွင်းတႆးတႄႉ သုင်ယူႇ။ မိူဝ်ႈလဵဝ်ၼႆႉ ပီႈၼွင်ႉၶဝ် ဝူၼ်ႉတူၺ်းလီလီၶႃႈ။ ပျီႇတုၸိတ်ႉၶဝ်ၸဝ်ႈၵေႃႈ မီးၵူႈၸႄႈဝဵင်း ၶဝ်ၸဝ်ႈၵေႃႈ လၢတ်ႈဝႃႈ ႁဵတ်းၵၢၼ်ၸိူဝ်ႉၸၢတ်ႈဝၢၼ်ႈမိူင်း ၸိူဝ်ႉၶိူဝ်းမိူၼ်ၵၼ်မူတ်းဢႃႉ။ ၵူၺ်းၵႃႈ ပေႃးဝႃႈ ၵူၼ်းမိူင်းႁဝ်း ပဵၼ်မႃးဝႃႈ တုၵ်ႉၶမႃးဝႃႈ ၸုမ်းၼၼ်ႉၸုမ်းၼႆႉ မႃးၺွပ်းၵႂႃႇဝႃႈ ၸုမ်းၼၼ်ႉၸုမ်းၼႆႉ မႃးပေႉၵိၼ်ႁဝ်းၼႃႇၼႆ ၵႂႃႇတၢင်ႇလၢတ်ႈၶဝ်ၸဝ်ႈၵေႃႈ ႁဝ်းဢမ်ႇၸၢင်ႈလၢတ်ႈသင်ၸွမ်း ပိူၼ်ႈႁႅင်းယႂ်ႇလိူဝ်ႁဝ်းလူင် ၵႃႈလႆႈလႆႈၸွမ်းပိူၼ်ႈၵေႃႈ ၵွင်လုၵ်ႈလႂ်ယႂ်ႇၵေႃႈ ႁဝ်းတေလႆႈႁႆႇၵွင်လုၵ်ႈၼၼ်ႉၵေႃႈယဝ်ႉဢႃႈ သမ်ႉတေဝႃႈၼႆမႃးထႅင်ႈ။ ပျီႇတုၸိတ်ႉၶဝ်ၸဝ်ႈၵေႃႈ ပွင်ႇဝႃႈ သဵၼ်ႈတၢင်းၵွၼ်းၶေႃတႆးတႄႉ ဢမ်ႇမီးယဝ်ႉ။ လိူဝ်သေဝႃႈ လႆႈမိူင်းႁူမ်ႈတုမ်ဢၼ်ႁေ လိူဝ်သေဝႃႈ လႆႈမိူင်းတီႈၽွင်းငမ်းတူဝ်ၵဝ်ႇဢၼ်ႁေ လိူဝ်သေဝႃႈ ႁဝ်းမီးတိုဝ်ႉတၢင်းသွၼ်လိၵ်ႈသွၼ်လၢႆးႁဝ်းလီလီႁေ လိူဝ်သေဝႃႈ ၵူၼ်းမိူင်းႁဝ်းၵႂႃႇလႆႈမႃးလီႁေ ၵႃႉဢွင်ႇၶၢႆမႃးၼႆ လိူဝ်ၼၼ်ႉၵေႃႈ ဢၼ်တၢင်းမုင်ႈမွင်းတႆး ပေႃးဝႃႈၵွၼ်းၶေႃၼႆတႄႉ ၶႃႈယုမ်ႇယမ်ဝႃႈ တႆးၵူႈၵေႃႉၵေႃႈ ၶႂ်ႈလႆႈ ၸုမ်းယိပ်းၵွင်ႈၵၢင်ႇၵေႃႈ ၶဝ်ဝႃႈၶဝ်ၶႂ်ႈလႆႈ ၵေႃႈၵႃႈလၢႆးႁဵတ်းၶဝ်မၼ်းၸႂ်ႈၼႃႇ။ ပေႃးဝႃႈဢၼ်ၵွၼ်းၶေႃၼႆၼႆႉ ပေႃးဝႃႈမၼ်းၶဝ်ႈၸိုဝ်ႈဝႃႈတႆးယူႇၼႆ ပေႃးဝႃႈမၼ်းမီးၼမ်ႉၸႂ်ၶႂ်ႈလႆႈၵွၼ်းၶေႃတႄႉတႄႉၼႆၼႆႉ မၼ်းယိပ်းၵွင်ႈၵၢင်ႇ မၼ်းယိပ်းသိုၵ်း မၼ်းႁဵတ်းသိုၵ်း မၼ်းႁဵတ်းၵၢၼ်မိူင်းသင်ၵေႃႈယဝ်ႉ တီႈသုတ်းၼႆႉ လိၵ်ႈတႆးၼႆႉ မၼ်းတေတႅမ်ႈတႃႇသေႇ၊ ၵႂၢမ်းတႆးမၼ်းတေလၢတ်ႈတႃႇသေႇ၊ ၶူဝ်းတႆးမၼ်းတေၶႂ်ႈၼုင်ႈယူႇတႃႇသေႇ။ မၼ်းတေပဵၼ်ၸိူင်ႉၼႆၶႃႈ လွၵ်းလၢႆးတႃႇတေၵွၼ်းၶေႃ။ မႃးတူၺ်းဢၼ်တႆးႁဝ်းပဵၼ်မိူဝ်ႈလဵဝ်ၼႆႉတႄႉ ပေႃးပဵၼ်ၼႂ်းဝဵင်းႁဝ်းဝႃႈၼႆလႄႈ ပေႃးဝႃႈပိူၼ်ႈလိူၵ်ႈတင်ႈမႃးၼႆႉ ပိူၼ်ႈၵႂႃႇသႂ်ႇပၼ်ပႃႇတီႇတႆးၼႆႉ ႁၼ်ၼႃႈၶဝ် 5 ပီၼိုင်ႈပွၵ်ႈၵေႃႈ ႁၼ်ၼႃႈၶဝ်။ ဝၢႆးသေလိူၵ်ႈတင်ႈၶဝ်လႆႈပဵၼ်တႅၼ်းၽွင်းမႃးၵေႃႈ သွတ်ႇသႅတ်ႇမွတ်ႇမႅတ်ႉဢႆႈ ၵႂႃႇႁႃ တီႈလိၼ် ၵမ်ႉၸွမ်းၶႅပ်ႇဝဵင်းဢႃႈ ၵမ်ႉၵႂႃႇၶုတ်းထၢၼ်ႇႁိၼ်ဝႃႈ တီႈၼၼ်ႈတီႈၼႆႈၵူၺ်း ၵူၼ်းမိူင်းႁဝ်းၶႃႈ ယူႇၼႂ်းဝဵင်းၸိူဝ်းၼၼ်ႉၵေႃႈ ၵႂႃႇတွတ်ႈၶႅပ်းၵၢင်ၸႂ်ပၼ် NLD ၵမ်ႈၽွင်ႈၵေႃႈ ၵႂႃႇတွတ်ႈပၼ် သၢင်ႇသီႈ ၸွမ်းပိူဝ်ႈၸိူင်ႉၼၼ်လႄႈ ႁဝ်းၶႃႈမႃးတူၺ်း ဢၼ်ဝႃႈ တႆးၶႂ်ႈလႆႈၵွၼ်းၶေႃၼႆႉ တၢင်းႁဵတ်းႁဝ်းၼႆႉ မၼ်းမႅၼ်ႈသေဢိတ်းၼႃႇ။ တၢင်းႁဵတ်းဢၼ်ဝႃႈ ၶႂ်ႈလႆႈၵွၼ်းၶေႃၼႃႇ ပေႃးဝႃႈ ၶႂ်ႈလႆႈၵွၼ်းၶေႃတႄႉတႄႉၼႆႉ ဝၢၼ်ႈႁဝ်းၵူႈဝၢၼ်ႈ တႅမ်ႈလိၵ်ႈတႆးၵူႈတီႈ ႁူဝ်ဝဵင်းႁၢင်ဝဵင်း ၸွမ်းထၢင်ႇၶီႈၸိူဝ်းၼႆႉၵေႃႈ လူဝ်ႇတႅမ်ႈလိၵ်ႈတႆးထႅင်ႈၵွၼ်ႇၼႃႇ။ ပေႃးဝႃႈ ဢၢၼ်းၵွၼ်းၶေႃတႄႉတႄႉၶႃႈၼႃႇ လိၵ်ႈႁဝ်းၸိူဝ်းၼႆႉ လူဝ်ႇလႆႈႁႂ်ႈႁိူင်း ၵႂႃႇၺႃးၽႂ်ၵေႃႈယဝ်ႉ မႄႈမၢၼ်ႈ မႄႈၶႄႇ မႄႈၵလႃး ဢၼ်မႃးမီးၼႂ်းၵၢတ်ႇၼႂ်းဝဵင်းၸိူဝ်းၼႆႉ ႁဝ်းလူဝ်ႇဢဝ်ၵႂၢမ်းတႆးသပ်းသႂ်ႇလၢႆလၢႆ။ ဢၼ်ၼႆႉပဵၼ်သဵၼ်ႈတၢင်းၵွၼ်းၶေႃ။ ပေႃးပိူၼ်ႈမႃးတူၺ်းၼႆ ဢေႃႈ တႆးၶဝ်ၼႆႉ မိူင်းတႆးလွင်ႈၼႆႉ မိူင်းတႆးလွင်ႈၼႆႉ ပိူၼ်ႈတေယုမ်ႇဢႃႈ။ မိူဝ်ႈလဵဝ်ၼႆႉ ပေႃးၵႂႃႇတူၺ်းၼႂ်းၵၢတ်ႇ မေႃၵႂၢမ်းမၢၼ်ႈၵေႃႈ တႆးၵေႃႈ တၢပ်ႈၵႂၢမ်းမၢၼ်ႈၼႃႇ၊ ပေႃးပိူၼ်ႈမေႃၵႂၢမ်းၶႄႇၵေႃႈ တႆးၵေႃႈ မေႃၵႂၢမ်းၶႄႇၵေႃႈ တၢပ်ႈၵႂၢမ်းၶႄႇ။ ဢၼ်ၼၼ်ႉ မၼ်းၼႄၽၢင်ႁၢင်ႈဝႃႈ တႆးႁဝ်းၶႂ်ႈလႆႈၵွၼ်းၶေႃ။ ဢၼ်ႁဝ်းၶႂ်ႈလႆႈၼၼ်ႉ ႁဝ်းၼွၼ်းၾၼ်ဢဝ် ႁဝ်းဢမ်ႇႁဵတ်းဢႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဢၼ်ဝႃႈ တႆးၶႂ်ႈလႆႈမိူင်းၵွၼ်းၶေႃၼႆႉ မၼ်းမီးၵွၼ်းၶေႃ ၽြႃးၶႃႈလႄႈ ၽၵ်းၶႅမ်ႉယဝ်ႉ ဢဝ်ၶႃႈမႃးဝူၼ်ႉတူၺ်းလီလီ။